တီႈ ၽူႈဝႃႈၵႂႃႇၶၢႆၵေႃႈ ၸင်ႇႁႂ်ႈလၢၼ်ၶၢႆလီယွမ်းၵႂၢမ်းမင်ႇၵလႃႇ ပၼ်ႁႂ်ႈၸဝ်ႈလႆႈငိုၼ်းလမ်လၢၼ်ႉလွင်ႈ ၼမ်လႄႈ ၵူၺ်းလႄႈ မိူဝ်ႈၼႆႉ ၶႃႈမႄႈယိင်းၸိူဝ်းၶွင်ၼၢင်းၵၢင် မင်ႇၵလႃႇပၼ်ပီႈၼွင်ႉၼႃႇ ဢၼ်ၼႆႉလႄႈ ပီႈၸဝ်ႈၸဵမ်ပီႈယႂ်ႇဝႃႈ ၵႂၢမ်းၸိူဝ်းၼႆႉ မႄႈႁဝ်းပီႈၼႃႇ မႃးလႄႈ ပူႇလႄႈၼႃႇလႄႈ ပူႇ ဝႆႉ ဝႆႉ ပေႃးထၢမ်ဝႃႈၼႆၼႃႇ ႁဝ်းၵေႃႈ သူႈသူႈတွင်းၵၼ်ၼႆလႄႈၼႃႇ ပလၢင်ႇပလဵၼ်ႇၵေႃႈ တေသမ်ႉမႃး ၽင်တွင်းဝၼ်းပၢၼ်ယဝ်ႉ ဢၼ်မႃးဝၼ်းၼႆႉၼေႃႈ ၸၢင်ႈသၢင်ႈၵေႃႈ တၢၼ်ႇတၢၼ်ႇယႃႇယႃႇ ၼေႃႈၵီႈၼပ်ႉၼိူဝ်ၸႂ် ၼေႃႈၵီႈၼပ်ႉၼိူဝ်ၸႂ်ၼႃႇ လႄႈပၼ်ၵႃႈၼႃႇ ၵေႃႈႁၼ်လႄႈၼႃႇ။ သႅင်လီ ဢမ်ႇမီးၵူႈပႃး၊ ၼမ်ႉသႃႇ ဢမ်ႇမီးၵူႈလွႆ၊ သုၼ်ႇလီလူဝ်ႇမေႃၵျၢမ်ႇ၊ ၵၢမ်ႇလီလူဝ်ႇမေႃပွင်၊ သုၵ်ႈႁႂ်ႈၸၢင်ႈ လၢင်ႉႁႂ်ႈၵဵင်ႈ၊ သူၼ်လီလူဝ်ႇမေႃၽုၵ်ႇ၊ လုၵ်ႈလီလူဝ်ႇမေႃၸႂ်ႉ၊ သုမ်ႉတေလူႉပေႇၸိုၼ်ႈ၊ ႁိူၼ်းတေလူႉသဝ်ၶၢတ်ႇ ၶႃႈဢေႃႈ။ မႂ်ႇသုင်ၶႃႈ၊ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉထွၼ်ၽႅဝ် ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႉၵဵဝ်ႇၸၢၵ်ႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်းၸွမ်း တိတ်းတၢမ်းၸွမ်း ၸွႆႈၵၼ်သိုပ်ႇသၢၼ်ပၢႆ ပေႃႈမၼ်းၼေႃႈ ၵၢမ်ႇမၢၵ်ႇႁူဝ်ၸႂ် ပီႈၼွင်ႉတႆး ၵွပ်ႈပိူဝ်ႈတဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင်မၼ်းၼေႃႈ ၵၢမ်ႇမၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈဢဝ်သႅင်ၽႆး ဢေႃးဝႃႇတတြႃး ၵဵဝ်ႇၸႃး ၼင်ႇႁိုဝ် ပီႈၼွင်ႉဢမျႃး ပီႈၼွင်ႉတႆး ၸဵမ်ဢၼ်တင်းထဝ်ႈတင်းၼုမ်ႇ ၵုမ်ႇမူႇၼုမ်ႇယိင်းၸၢႆးႁဝ်းၶႃႈ တင်းမူတ်းတင်းသဵင်ႈ ၼင်ႇႁိုဝ်တေလႆႈမီးသႅင်ၽႆးထွင် ပိုင်ႈပၼ်ၵၢမ်ႇၸႃႇတႃႇ ဝႃႇသၼႃႇ ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ၼင်ႇႁိုဝ်တေႁဵတ်းဢၢင်ႈသၢင်ႈပွင် ၶိုၼ်ႈယႂ်ႇတူဝ်ႈတွၼ်း လႅၵ်ႈလၢႆႈပိၼ်ႇလၢႆႈ ယုၵ်ႉယွင်ႈသၽႃႇဝ ၼႂ်းၸၢတ်ႈပၢၼ် ပီႈၼွင်ႉတႆးႁဝ်းၶႃႈ ၸွမ်းၵၼ် လႆႈမီးသႅင်ၽႆး တၢင်းပိင်ႇၺႃႇ တၢင်းႁူႉ တၢင်းမေႃ တၢင်းႁတ်းႁၢၼ် ပွင်ၵၢၼ်ႁႃလဵင်ႉတွင်ႉ ၼႃႈႁိူၼ်းတႃယေး ၸီးပွႃးယေး ၽူဝ်မေး ဢုၵ်ႉၸႃႇပိၵ်ႉၸေး ၼင်ႇႁိုဝ်တေၼမ်လိူင်ႇၵိုၼ်းၵႂႃႇၼႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃး ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈဢေႃႈ။ ၸိူဝ်းၸမ်ႉၽႂ်လႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းၵၼ်ဝႆႉၶႃႈ။ ၸိူဝ်းၸမ်ႉၽႂ်လႆႈ ၸႃႇၵ ၸႅၵ်ႇမႅင်ႇၽႄသျႄးပၼ် လုၵ်ႈလၢၼ်ၵေႃႈ ၸႃႇၵ ၸႅၵ်ႇမႅင်ႇၽႄသျႄးပၼ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇ တႃႇယူႇၵႂႃႇၵိၼ်ၵႂႃႇ ႁႂ်ႈယူႇလီမၢၵ်ႈမီး ႁဵတ်းတေႃႇၵေႃႇမၼ်ႇသၢင်ႈတၼ်းယဵၼ် ၶိုၼ်ႈၸိုၼ်ႈသႃႇ သယႃႇသိူဝ်းၸႂ် တူၵ်းယူႇၼႂ်းသၽႃႇဝလႂ် ၼႃႈၵၢၼ်လႂ် ၽႃႇသႃႇလႂ် ဝၢၼ်ႈမိူင်းလႂ် ၸႂ်ႁဵတ်းၸႂ်ၸၢင်ႈ တၢင်းလႅင်းပၢင်ႇ တီႈႁူပ်ႉထူပ်းၺႃး ဢဝ်မႃးၵဵဝ်ႇၸႃးယွၵ်ႇၵေႃႈ ႁႂ်ႈဢွင်ႇပွင်ႇဝႃႈ ႁႂ်ႈယူႇလီမၢၵ်ႈမီး လႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး လႆႈပဵၼ်ပေႃႈၶမ်းမေးၸၢင်ႈ လူင်ဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်ႉတွၼ်း ပုၼ်ႈၽွၼ်း တီႈၼၢင်းၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ် မီးတၢင်းယူႇလီ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး လႆႈပဵၼ်ႁိူၼ်းပဵၼ်ယေး ၶိင်းသထေး ၼၢႆးသထေးၼၼ်ႉၵေႃႈ ႁႂ်ႈၸဵဝ်းလႆႈႁွတ်ႈၽႅဝ် ႁွတ်ႈၽႅဝ်ၵေႃႈ ၸႂ်ၸၢမ်ႁပ်ႉၶၢမ်ႇၸူဝ်ႈၵေႃႈယဝ်ႉ ၶဝ်ႈၵေႃႈႁိုင်ၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶဝ် မႂ်ႇသုင်ၶႃႈ။ ပေႃႈၸေးလေးပၢၼ်ၵဝ်ႇၶဝ် 062 649 9249။ ၶမ်ႈၶိုၼ်းၼၼ်ႉၼၼ်ႉလႄႈ လၢၼ်ပဵင်းပီႈယူႇၼႆၵေႃႈ ၶမ်ႈလိူၼ်ၼမ်ႉလႅင်းၼၼ်ႉ ၼွင်ႉၼၢင်းယႃႇၸၢင်ႈပီႈၵႂႃႇၼႃႈ လွင်ႈႁၵ်ႉသူလႄႈႁဝ်း ႁႂ်ႈယၢဝ်းမၼ်းၵိုမ်းႁိုင်ၵႂႃႇလႄႈ ပေႃးလိူၼ်တူၵ်းႁၢႆၵႂႃႇၵေႃႈ ၸၢင်ႈႁၵ်ႉႁဝ်းတေမိူၼ်ၵဝ်ႇ ၸၢင်ႈႁၵ်ႉသူ ၸၢင်ႈၵိုဝ်းသူ ၸွင်ႇတေမိူၼ်ၼၼ်လႄႈ ၼိူဝ်ၵၢင်ႁၢဝ် ၸွင်ႇၼၢင်းတေမိူၼ်ၸၢႆး လိူၼ်ၼမ်ႉလႅင်းၵေႃႈႁၵ်ႉပႅင်းယူႇ ဢူဝ်ႈ ၼၢင်းၸင်ႇပွႆႇတီႈႁဝ်း မိူဝ်ႈႁၵ်ႉၵေႃႈမႆႈလိုမ်းၵႂႃႇ။ ၸၢင်ႈႁၵ်ႉသူ မိူၼ်ၸႂ် လိူၼ်ၼမ်ႉလႅင်းၵေႃႈ ႁၵ်ႉပဵၼ်ယူႇ ဢူဝ်ႈ ၼၢင်းၸၢင်ႈပွႆႇတီႈႁဝ်း မိူဝ်ႈႁၵ်ႉၵေႃႈ မႆႈလိုမ်းၵႂႃႇ ဢူဝ်ႈ ၼၢင်းၸၢင်ႈပွႆႇတီႈႁဝ်း မိူဝ်ႈႁၵ်ႉၵေႃႈ မႆႈလိုမ်းၵႂႃႇ ဢူဝ်ႈ ၼၢင်းၸၢင်ႈပွႆႇတီႈႁဝ်း။ မၢႆၽူင်းၶၢဝ်ႇ ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ မၢႆၽူင်းၶၢဝ်ႇ ပေႃႈၸေးလေးပၢၼ်ၵဝ်ႇၶဝ် ဢုပ်ႇဢူဝ်းတွင်ႈထၢမ်ထိုင်ပၢင် ပွင်ၸႅင်ႈလႅင်းပၼ်လႆႈ လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ဢၼ်မီးၸေးၸုင်ႇတဵမ်ထူၼ်ႈ တၢင်းယူႇလီ တၢင်းမၢၵ်ႈမီး တၢင်းႁတ်းႁၢၼ် တႃႇတီႈတေပွင်ၵၢၼ် ႁႃလဵင်ႉတွင်ႉ ပီႈၼွင်ႉယူႇၵၼ် ပဵၼ်မူႇပဵၼ်ၵေႃ ပဵၼ်ႁေႃပဵၼ်ႁိူၼ်း တၢင်းႁိူင်းပိူင်းသႂ် ထွင်ႇပိူင်းပၼ် ၵႃႇယ ဝၸီႇ မၼေႃးၵမ်ႇ လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆးထွင်ႇ ပိူင်းပၼ်ၵၢမ်ႇ ၸတႃႇ ဝႃႇသၼႃႇ သဵၼ်ႈတၢင်း ၼႃႈတီႈၵၢၼ်ငၢၼ်း ၼႃႈႁိူၼ်းတႃယေး ၽူဝ်မေး တေယူႇလူၺ်ႈၵၼ်လႆႈ ၼင်ႇႁိုဝ်တၢင်းၶီတေလႆႈယၢၼ် တၢင်းၽၢၼ်တေလႆႈၽၢတ်ႇ ၼပ်ႉယၢတ်ႇၽွၼ်းလီ တေလႆႈၶွႆႈၸွႆႈ ႁႂ်ႈပီႈၼွင်ႉတႆး ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၵၢပ်ႈပၢၼ်ၵဝ်ႇ ၼင်ႇႁိုဝ်တေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ ၼင်ႇႁိုဝ်တေတဵဝ်းတွၼ်း ပုၼ်ႈၽွၼ်း လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ယွၼ်းပဵၼ်သႅင်ၽႆးထွင်ႇ ပိူင်းပၼ် ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်လႅၼ်ႇ ၵၢမ်ႇၸတႃႇ ဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ႁူပ်ႉထူပ်းၺႃးၵၼ်မိူဝ်ႈၼႆႉ တေငဝ်ႈၶဝ်ႈၼႃႇလီ ၵွင်မွင်းယၢမ်းမႃး လႄႈ ဢဝ်ၼမ်ႉၵႂၢမ်းၶွင် ၼၢင်းၸၢမ်ႇၶိူဝ်း လေႃႇမုၼ်တူၼ်ၸႂ်ပၼ်သေလႄႈ လၢႆးႁႆႈၵွင်မွင်းတႆးႁဝ်းၶႃႈ မဝ်ႇၵႃႈ ၵဵဝ်ႇၸႃး လေႃႇမုၼ်တူၼ်ၸႂ်ပၼ် ၼမ်ႉၵႂၢမ်း ၼႂ်းၶႅပ်းၶူၺ်ၶွင် ဢဵၼ်ႁႅင်းမူတ်းလႅင်းၶႃႈ တၢင်းႁၵ်ႉမိူၼ်လိူၼ်လၢဝ် ပဵၼ်ၼင်ႇၼႆၶႃႈ။ ပၢၼ်ပဵၼ်ၵူၼ်း ယိင်းလႄႈၸၢႆး ၸၢႆးလႄႈယိင်း ပဵၼ်မၢဝ်ႇပဵၼ်သၢဝ် ပဵၼ်ႁၢင်ႈပဵၼ်မၢႆႈၵေႃႈယဝ်ႉ ဢဵၼ်ဢၼ်တီႈတေ တေၼႃႈႁိူၼ်းတႃယေးတေႃႇၵၼ် ၸိူဝ်းၸႃႉပိူၼ်ႈပွင်ၸႅင်ႈလႅင်း သၽႃႇဝပၢၼ်ပဵၼ်ၵူၼ်း ၼၢင်းယိင်းၵမ်ႈၼမ်ၼမ်ၼႆႉ ပိူၼ်ႈလႄႉၵၼ်ဢဝ်ၽူဝ်တီႈမၼ်းဢယွႆႇၼမ်သေ ၸိူဝ်းၸႃႉပဵၼ်ၼၢင်းယိင်း ၼၢင်းယိင်းလႆႈ 20 ပီပုၼ်ႉ မွင်ၵေႃႉၵႂႃႇဢဝ်ဢသၢၵ်ႈ ၵေႃႉတီႈပဵၼ်ၵူၼ်းၸၢႆး 25 ပီ 30 ပီပုၼ်ႉ ႁႂ်ႈမၼ်းယၢၼ်ၵၼ် 5 ပီ 10 ပီ 10 ပီပၢႆၼႆႉ ၸႃႉၸိူဝ်းၼႆႉ ၵွပ်ႈဢီႈသင်လႃႇ ၵူၼ်းၸၢႆးတေလႆႈမီးဢဵၼ်ႁႅင်း ၵႅၼ်ႇၶႅင် လူင်ႉလႅၼ်ႇ ပၢႆးပိင်ႇၺႃႇ တၢင်းႁူႉတၢင်းမေႃ တေလႆႈဢွၼ်ႁူဝ်ထူဝ်းတၢင်း ႁဵတ်းႁႂ်ႈၼႃႈႁိူၼ်းတႃယေး ၶိုၼ်ႈယႂ်ႇမၼ်ႈၵိုမ်းၵႂႃႇၼႃႈ။ ပၢၼ်ၵူၼ်းႁဝ်းၶႃႈ ၵူၼ်းၸၢႆး ၼင်ႇႁိုဝ်တေဢမ်ႇလႆႈပေႉၵိၼ်မေး ပေႉၵိၼ်လုၵ်ႈၵိၼ်လၢင်း ၸႃႉၸိူဝ်းၼႆႉ ၶိူဝ်းတႆးႁဝ်း ပိူၼ်ႈလႄႉၼင်ႇၼႆ မဝ်ႇၵႃႈ ၵွပ်ႈပိူဝ်ႈဝႃႈ ၼၢင်းယိင်းၽူႈတီႈၸိူၵ်ႈဢဝ်ၽူဝ်တီႈဢယွႆႇ ဢႃႇယုဢသၢၵ်ႈၼမ်သေၼၼ်ႉၵေႃႈ ၵွပ်ႈပိူဝ်ႈဝႃႈ ပေႃးၽွင်းယၢမ်း တၢင်းႁၢင်ႈလီ ၵႃႇယတၢင်းႁၢင်ႈလီ ႁၢင်ႈၽၢင်ပၢၼ်ပဵၼ်ၵူၼ်း မၼ်းယုပ်ႈယွမ်းၵႂႃႇယဝ်ႉ ၵူၼ်းၸၢႆးၵေႃႈ တႃဢမ်ႇပေႃးၶႂ်ႈလီလူး တႃၵေႃႈမူဝ်းမႃး မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် မၼ်းတေႁဵတ်းႁႂ်ႈၵူၼ်းႁဝ်းယူႇလူၺ်ႈၵၼ်လႆႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်းၵၼ်ၵႂႃႇၼႃႈ ထိုင်ပေႃးလႆႈပႂ်ႉထႃႈ ႁူပ်ႉထူပ်းထိုင်ၺႃး သၼ်တြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈမဝ်ႇၵႃႈ လႆႈမီးတၢင်းၵျိူဝ်းၸႃး လႆႈပဵၼ်ပေႃႈၶမ်းမႄႈၸၢင်ႈလူး ၼႂ်းၸၢတ်ႈပၢၼ်ၵူၼ်းၶႃႈၼေႃႈ။ တၢင်းႁၵ်ႉမိူၼ်လိူၼ်လၢဝ် လိူၼ်မႂ်ႇၵေႃႈယဝ်ႉ လိူၼ်လွင်ႈၵေႃႈယဝ်ႉ လိူၼ်မူၼ်းၵေႃႈယဝ်ႉ လိူၼ်လပ်းၵေႃႈယဝ်ႉ ငဝ်ႈၵေႃႈပဵၼ်ၼင်ႇႁိုဝ် ငဝ်ႈလႄႈပၢႆ မၼ်းၽဵင်ႇပဵင်းၵၼ်ၶႃႈ။ မီးတၢင်းသိုဝ်ႈယူဝ်းတေႃႇၵၼ် တႄႇမိုဝ်ႉတိုၵ်ႉ တႄႇတႄႇၼႃႈႁိူၼ်း ယူႇၵိၼ်ၸွမ်းၵၼ်ၵႂႃႇ ဢမ်ႇသိူင်ႇၵိၼ်သိမ်းၵိၼ်တေႃႇၵၼ် တေႃႇပေႃးလႆႈလူႉႁၢႆတၢႆပႅတ်ႈၵၼ်ၵေႃႈ ပိူၼ်ႈမီးတၢင်းသိုဝ်ႈယူဝ်းတေႃႇၵၼ်။ လွင်ႈဝႃႈတၢင်းသိုဝ်ႈယူဝ်းတေႃႇၵၼ် သိုဝ်ႈယူဝ်းတေႃႇတူဝ်ႁဝ်း တေႃႇၽူဝ်တေႃႇမေး တေႃႇၼႃႈႁိူၼ်းတႃယေး ပေႃႈမႄႈသိုဝ်ႈယူဝ်းတေႃႇလုၵ်ႈလၢင်း လုၵ်ႈလၢင်းသိုဝ်ႈယူဝ်းတေႃႇပေႃႈမႄႈ ပေႃႈမႄႈ သၽႃႇဝပၢၼ်ပဵၼ်ၵူၼ်း ပဵၼ်လုၵ်ႈၵိၼ်ၸၢင်ႈ ၽႂ်လႂ်ၵေႃႈယဝ်ႉ မီးတၢင်းသိုဝ်ႈယူဝ်းတေႃႇၵၼ်ယဝ်ႉ။ သိုဝ်ႈၼၼ်ႉၵိၼ်မူတ်း ၵူတ်ႉၼၼ်ႉၵိၼ်ႁိုင်ၶႃႈ။ ၵႂၢမ်းပူႇႁဝ်းၼၢႆးႁဝ်း တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ မွင်ၵေႃႉ တူၺ်းၶႃႈလႄႈ လႄႈလႄႈလိင်ႈလိင်ႈ ပဵၼ်ၵူၼ်းမီးတၢင်းသိုဝ်ႈယူဝ်း တၢင်းပၢႆးဝူၼ်ႉ တၢင်းႁဵတ်းတၢင်းလၢတ်ႈ ယူႇတီႈလႂ်ၵေႃႈ ယူႇဢမ်ႇႁိုင်လႆႈ ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ဢမ်ႇလႆႈသင်ႇဢမ်ႇလႆႈသွၼ်ၶႃႈ၊ တႄႉဢမ်ႇတႄႉ ၸႂ်ႈဢမ်ႇၸႂ်ႈၵေႃႈ ၶုၵ်းၶူၼ်ႉဝူၼ်ႉဢဝ်ၶႃႈ။ ၸႂ်ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ မၢၵ်ႇဢွၵ်းဢေႃ ပိင်ႇၺႃႇၺၢၼ်ႇ ၶွင်ၽႂ်မၼ်း ၶုၵ်းၶူၼ်ႉဝူၼ်ႉတူၺ်း ၸိူဝ်းၸႃႉပိူၼ်ႈမီးတၢင်းသိုဝ်ႈယူဝ်း ပဵၼ်ၼင်ႇႁိုဝ် ပႂ်ႉထွမ်ႇၶႃႈ။ မိူဝ်ႈၼႆႉ တေပိုတ်ႇၽုၺ်ႇပၼ် ပိူၼ်ႈလႆႈလီလွင်ႈလႂ် ပိူၼ်ႈၸႂ်ပိူၼ်ႈပဵၼ်ၼင်ႇႁိုဝ် ပိူၼ်ႈၵူဝ်းၵႂၢႆႇတႆႈၼင်ႇႁိုဝ် ပႂ်ႉထႃႈထွမ်ႇငိၼ်းၵၼ် ၸႃႇၵႃႉ ၸႅၵ်ႇၼႅင်ႇၽႄသျႄးပၼ်ၼမ်ၼမ်ၶႃႈ။ မိူဝ်ႈၼႆႉ ၸူမ်းၸွမ်းၶႃႈ ၸိူဝ်းၸႃႉလႆႈတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ်ၵၼ် သူးတွင်းတိူင်ႇယွၼ်းတၢင်းၸွႆႈထႅမ် ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ လွင်ႈပေႃႈလဵင်ႉမႄႈလဵင်ႉ ၸႃႉၸိူဝ်းၼႆႉ လွင်ႈဝႂ်လွင်ႈဝတ်းၵၼ် ၸႃႉၸိူဝ်းၼႆႉ မိူဝ်ႈၼႆႉ သူးတွင်းတိူင်ႇၶႅမ်ႉၼႃႇ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ၵူဝ်းၵႂၢႆႇၽႆးၸပ်းတဵၼ်းတႂ်ႈ ၼႃႈၶိင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၶႃႈ။ မိူဝ်ႈၼႆႉ ပဵၼ်ပွၵ်ႈတႃႇႁူႉ ဝၼ်းပုတ်ႉ ထီႉ 24 ၼႂ်းလိူၼ်ႁူၺ်ႇထီႉ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 11 မႂ်ႇ ၶိုၼ်ႈ 2 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်လိူၼ် 11 ၵေႃႈ ပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉ ႁဵတ်းႁႅၵ်ႇၵေႃႇတင်ႈပုၵ်းတင်ႈ ၽူႈလႂ်ၸဝ်ႈလႂ်ပႃးလႂ် ၵေႃႉလႂ်ၵူၼ်းလႂ် ယူႇၼႂ်းသၽႃႇဝလႂ် လေႃးၵုတ်ႉတရ လေႃးၵီႇယ သေတႃႉၼႆၵေႃႈ ပေႃးမီးပၵ်းပိူင်လႄႈ မီးယိူင်းမၢႆ ၼင်ႇႁိုဝ်တေလႆႈလီသေဢွၼ်တွၼ်းသေၵဝ်ႇ ၼင်ႇႁိုဝ်တေလႆႈယုၵ်ႉယွင်ႈလႅၵ်ႈလၢႆႈ သၽႃႇဝၸၢတ်ႈပၢၼ်ၵူၼ်း ၼင်ႇႁိုဝ်တေၶိုၼ်ႈယႂ်ႇတူဝ်းတွၼ်း ၶိုၼ်ႈယႂ်ႇတူဝ်းတွၼ်း ၼင်ႇႁိုဝ်တေဢမ်ႇၶိုၼ်ႈမႃးယုပ်ႈယွမ်းယဝ်ႉ ၶိူဝ်းတႆးႁဝ်း ပိူၼ်ႈလႄႇၵမ်ၼပ်ႉ တွၵ်ႇသွၼ်ႇတွၵ်ႇတူၺ်း လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ လိူၼ်မႂ်ႇဝၼ်းလႂ် ထုၼ်းလိူၼ်လွင်ႈဝၼ်းလႂ်လီ ပီတင်းပီ 365 ဝၼ်း လိူၼ်တင်း 12 ႁူၺ်ႇ တႄႇဢဝ်လိူၼ်ၸဵင် တေႃႇပေႃးထိုင်လိူၼ် 12 ၼၼ်ႉ လိူၼ်မႂ်ႇလိူၼ်လွင်ႈ လိူၼ်မႂ်ႇဝၼ်းလႂ် ထုၼ်းလိူၼ်လွင်ႈဝၼ်းလႂ်လီ ပီတင်းပီ တၵ်းတေလႆႈမီးဝၼ်းလီလႄႈဝၼ်းပႅတ်ႈ တၵ်းတေလႆႈမီးဝၼ်းမျၢတ်ႈလႄႈဝၼ်းမၢၼ် တႃႇႁဝ်းၶႃႈတေႁႅၵ်ႈလူင်းၼႃႈၵၢၼ်ၵေႃႈယဝ်ႉ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ငိူင်ႉဝႄႈဝၼ်းပႅတ်ႈ ယဝ်ႉၵေႃႈ လႄႇၵၼ်သွၼ်ႇတွၵ်ႇ ၼပ်ႉတွၵ်ႇ လိူၵ်ႈယူၺ်းတူၺ်းဢဝ်ဝၼ်း တီႈမၼ်းတေပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇ တီႈႁဝ်းတေတႄႇၸႃႉႁဵတ်းႁႅၵ်ႈၼၼ်ႉၶႃႈယဝ်ႉၼေႃႈ။ ပေႃးၸိူင်ႉၼင်ႇၼၼ် လိူၼ် 11 ပဵၼ်လိူၼ်မႃႉၶမ်း ၵူၼ်းတၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ ဢမ်ႇလႄႇဢမ်ႇလီ တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ။ ၶႃႈႁဝ်းပဵၼ်ၵူၼ်းတၼင်းၼူၺ်ႇ တၼင်းလႃးလူး တေတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် လိူၼ် 11 ၸွင်ႇလႆႈလီ ၵူဝ်းၵႂၢႆႇတႆႈၼႃႈ ယႃႇပေလႆႈၵၢတ်ႇလႆႈၵျႃႉ တႃႇႁဝ်းၶႃႈတေထွင်ႇပိူင်ပၼ် ၵၢမ်ႇၸတႃႇဝႃႇသၼႃႇၸၢတ်ႈပၢၼ်ၵူၼ်း မွင်ၵေႃႉ ဢႃႇယုဢသၢၵ်ႈႁဝ်း တိုၵ်ႉလဵၵ်ႉယူႇၵေႃႈယဝ်ႉ ယႂ်ႇယဝ်ႉၵေႃႈယဝ်ႉ ၼင်ႇႁဝ်းၶႃႈတေလႆႈၸႂ်ႉၸၢမ်းႁပ်ႉၶၢၼ်ႇၽွၼ်းလီၵႂႃႇၼႃႈ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တဵမ်ဝဝ်းတဵမ်မွင် တူၵ်းထွင်ႈယူႇၼႂ်း ဢယွႆႇၵႃႈႁိုဝ် သၽႃႇဝလႂ်သေတႃႉၼႆၵေႃႈ ၼင်ႇႁိုဝ်ႁဝ်းၶႃႈ တေဢမ်ႇတူၵ်းတၢင်းယၢပ်ႇတၢင်းၵိၼ်း တေဢမ်ႇလႆႈၸိူဝ်းၵိၼ်ၸိူဝ်းယူႇ ၸွၼ်ၵိၼ်ၸွၼ်ယူႇ တေဢမ်ႇလႆႈၵူႈၵိၼ်ၵူႈယူႇ ၼႂ်းၸၢတ်ႈပၢၼ်ၵူၼ်း။ ၶိူဝ်းတႆးႁဝ်း ၼပ်ႉယမ်လိူၼ်မႂ်ႇ ထိုင်မီးလိူၼ်မူၼ်း၊ ၼပ်ႉယမ်လိူၼ်လွင်ႈ ထိုင်မီးလိူၼ်လပ်း။ ယဝ်ႉၵေႃႈ ပၢႆပေႃးလိူၼ် 11 တေၵႂႃႇဢွၵ်ႇဝႃႈ ၼႂ်းပီသႃႇသၼႃႇ 2568 ဝႃႈ ၵႂႃႇၺႃးဝၼ်းဢင်ႇၵႃႇ ထီႉ 7 ၼႂ်းလိူၼ်ႁူၺ်ႇထီႉ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ၸိူဝ်းၸႃႉမီးတၢင်းၵဵဝ်ႇ ၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ဢဵၼ်ဢၼ်တီႈတေၽိတ်ႈပၢင်းပုၵ်ႉၸေႃႇမႃး တႆႈၽႆးဢွၵ်ႇဝႃႈ တႆႈတဵၼ်းဢွၵ်ႇဝႃႈ ၼႂ်းဝၼ်းဢင်ႇၵႃႇ ထီႉ 7 လိူၼ်ႁူၺ်ႇထီႉ 10 ၼႆႉၵေႃႈ ယႃႇပေလႆႈၵၢတ်ႇလႆႈၵျႃႉ။ လိူၼ် 11 မူၼ်းဢွၵ်ႇဝႃႈ ယဝ်ႉၵေႃႈ ဝၼ်းပွၵ်ႈတႃႁူး ဝၼ်းပုတ်ႉ ထီႉ 8 လိူၼ် 11 လွင်ႈ 1 ၶမ်ႈ တေပဵၼ်ဝၼ်းၽြႃးလူင်မိူင်း ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉယူႇယၢၼ်ၵႆ ၼႅတ်ႈႁၢင်ႈႁႅၼ်းၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ် 11 မႂ်ႇ ၼႂ်းပၢႆလိူၼ်ႁူၺ်ႇထီႉ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၼႆႉၵေႃႈ တေမီးပွၵ်ႈတႃႁူး ဝၼ်းပုတ်ႉ ထီႉ 24 လိူၼ် 11 မႂ်ႇ 2 ၶမ်ႈ၊ ၵျႃႇသပတေး ဝၼ်းၽတ်း ထီႉ 25 လိူၼ် 11 မႂ်ႇ ၶိုၼ်ႈ 3 ၶမ်ႈ၊ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း။ ဝၼ်းၸၼေႇ ဝၼ်းသဝ် ထီႉ 27 လိူၼ် 11 မႂ်ႇ ၶိုၼ်ႈ 5 ၶမ်ႈ ပဵၼ်ဝၼ်းႁူဝ်ၶဝ်ႈ။ ၼႆႉဝၼ်းလီဝၼ်းမျၢတ်ႈဝၼ်းထုၼ်း။ ယဝ်ႉၵေႃႈ ဝၼ်းဢင်ႇၵႃႇ ဝၼ်းၵၢၼ်း ထီႉ 30 တေၺႃး ဢၼ်ၼႆႉၶႃႈ လိူၼ် 11 မႂ်ႇ ၶိုၼ်ႈ 8 ၶမ်ႈ ဝၼ်းဢင်ႇၵႃႇ ထီႉ 30 ၼၼ်ႉၶႃႈ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈၵၼ် ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ဝၼ်းတီႈ ၵူဝ်းၵႂၢႆႇၽႆးၸပ်းတဵၼ်းတႆႈမိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ တၢင်းမိူင်းတႆးလႄႈမိူင်းထႆးၵေႃႈယဝ်ႉ မိူဝ်ႈၼႆႉ ပႅၵ်ႉသမ်ႉဝႃႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းသေတႃႉၼႆၵေႃႈ ၸိူဝ်းၸႃႉ ဢမ်ႇလီဢမ်ႇလႄႇ တေၸႃႉႁဵတ်းဢၢင်ႈသၢင်ႈပွင်ၵၼ်ၶေႃႈ။ မိူဝ်ႈၼႆႉ ပဵၼ်ပွၵ်ႈတႃႁူးဝၼ်းပုတ်ႉ ပိူၼ်ႈလႄႇဢမ်ႇလီ တေၸႃႉမီးမႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတႃႁူးၶိူဝ်းတႆး ပိူၼ်ႈလႄႇဢမ်ႇလီႁဵတ်းၵၼ်ၶႃႈ။ ယဝ်ႉၵေႃႈ တၢင်းတီႈဢမ်ႇလီ မိူဝ်ႈၼႆႉ တူၵ်းသႂ်ႇတီႈႁိူၼ်း၊ ဢမ်ႇလီတေၸႃႉပူၵ်းႁိူၼ်းမႂ်ႇ၊ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး၊ ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ်၊ ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ဢေႃႈ။ မိူဝ်ႈၼႆႉ မူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉၶုတ်း ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ လွင်ႈၼႆႉၵေႃႈ လီငိူင်ႉဝႄႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး ၽီၵိၼ်မႃပႃး။ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉမႃမႃႉလဵင်ႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၶႅမ်ႉဢေႃႈ။ ပဵၼ်ဝၼ်းႁွင်ႉပိုၼ်ႉၶႃႈ တေၸႃႉတီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် ၶႅမ်ႉၼႃႇၶႃႈ။ ၽုၵ်ႇဢဝ်မွၵ်ႇဢဝ်လူင်ၵေႃႈ သမ်ႉၶႅၼ်းလီၼႃႇ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ မိူဝ်ႈတေၸႃႉၽုၵ်ႇသွမ်ႈ တေၸႃႉတီႈ တေၸႃႉၽဵဝ်ႈ တေၸႃႉ ဢဵၼ်ဢၼ်တီႈတေၵဵပ်းလုၵ်ႈၵဵပ်းႁူၺ်ႇ 16 လႅမ်ႈ တႆႈလၢတ်ႈတႃႇသေႇ ၼႂ်းၵၢင်ပၢင် ၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ၶႃႈ။ တၢင်းႁိူင်းပိူင်းသႂ် ၽြႃးတီႈသႅင်ၶိတ်ႉတူၵ်းသႂ် ၼင်ႇပၢတ်ႈသွင် ၼင်ႇပၢတ်ႈၵူပ်ႉ ပဵၼ်ပုၼ်ႈၽွၼ်းလီဢေႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၶိၼ်ယႃႉ တေႃႇၵဝ်ႇတေႃႇတၢင်း တေၸႃႉႁဵတ်းႁႂ်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်ႈ မွင်ယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ် ၼင်ႇပၢတ်ႈ 14 ၸိုဝ်ႈဝႃႈ တေႇသၼ်ႇထီႇယၢမ်း ယၢမ်းပဵၼ်မင်ႇၵလႃႇတႃႇတေႇၸႃႉ ၽုၺ်ႇသႅင်ၵႃႉၶၢႆ ၶူဝ်းၵုၼ်ႇလွင်ႈႁၢင်ႈ ၶိူင်ႈတၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင်သၼပ်ႉၶႃး ၶႅမ်ႉၼႃႇၶႃႈ။ ၽုၵ်ႇသွမ်ႈဢဝ်မွၵ်ႇဢဝ်လူင်လီၼႃႇ ပဵၼ်ဝၼ်းမႁႃႇသလေႃးၵ လွၼ်ႇပူၵ်ႇယူႇႁိမ်းၵွင်ၽိုၼ်း ပဵၼ်ဝၼ်းဢမရိသၸူၵ်ႈ တေၸႃႉၵႃႉၶၢႆ ၶူဝ်းၵုၼ်ႇ ၽုၺ်ႇၸိုဝ်ႈၶူဝ်းၵုၼ်ႇ ယွၼ်းတၢင်းၸွႆႈထႅမ် ၵပ်းသိုပ်ႇၽူႈယႂ်ႇၵူၼ်းလူင် ၽူႈၵေႇၽူႈၵၢင်ႉ ဢုၵ်ႉၵထ ပၢင်ႇဢဝ်လပ်းၽွႆႈဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ်တႃႇ သီႇသူပ်းပႃး ပၢႆပေႃႇမိူဝ်ႈၼႆႉ ႁူပ်ႉထူပ်းၺႃး ပဵၼ်ဝၼ်းၽတ်ႉတရတိထိၶႃႈ။ တၢင်ႇၸိုဝ်ႈမႂ်ႇ လၢႆးၸိုဝ်ႈမႂ်ႇ ဢူဝ်းလူဝ်းလူဝ်း ၶႅမ်ႉၼႃႇ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၼႃႇၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ် တႃႇႁဝ်းၶႃႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ဢၢၼ်ႇၵၢၼ်လူင်းဢၢင်း ဢၢင်းၵႃႇထႃႇတီႈတေတႅမ်ႈသႂ်ႇတီႈၸေႈ ဢမ်ႇၸႂ်ႈလႄႈဝႃႈ ၽႂ်လႂ်တႅမ်ႈၵေႃႈလႆႈ လူင်းၽိတ်းလၢႆးမၼ်းၵေႃႈ ပဵၼ်ၵူၼ်းယွင်ႇလႆႈ တၢင်းၵူၼ်းလူင်း တၢင်းၵူၼ်းပူႇၸေႃႇ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၵၢၼ်လူင်းဢၢင်းၵေႃႈ တေလႆႈႁူႉလွၵ်းလၢႆး တႃႇတီႈတေလူင်း တူဝ်ၵ တူဝ်ၶ တူဝ်င ၵ ၵ ၵ ၶ င ၸ ၶ ၸ ၶ ယ ၸ ၸိူဝ်းၼႆႉ ႁဝ်းၵေႃႈတေလႆႈႁူႉၸၵ်းလွၵ်းလၢႆးၵၢၼ်လူင်း။ ဢမ်ႇၸႂ်ႈဝႃႈ ၵိုင်ႉၵၢင်ႉလႃႈလီႈ ႁဵတ်းၵႂႃႇ ႁဵတ်းၵႂႃႇ ႁဵတ်းမႃး သြႃႇၵေႃႈယွင်ႇ တပႄးၵေႃႈယွင်ႇ မီးမႃးတင်းၼမ်ယဝ်ႉၶႃႈ။ ႁဵတ်းၵႂႃႇ ႁဵတ်းမႃး ၼႃႈႁိူၼ်းတႃယေး တႅၵ်ႇယၢႆႈယုင်ႈယၢႆႈ ၵေႃႈႁၼ်မႃးတင်းၼမ်ယဝ်ႉ။ ၵွပ်ႈပိူဝ်ႈဝႃႈ ၵၢၼ်ပူႇၸေႃႇၵူဝ်းၵွႆႇ တႆႈဢၢင်းတႆႈတဵၼ်း ဢၼ်ဝႃႈၼၼ်ႉ မၼ်းတင်းမီးတင်းသၢႆလမ်လႄႈ သၢႆၽိူၵ်ႇသၢႆၶၢဝ် ပီႈၼွင်ႉႁဝ်းၶႃႈ။ သၢႆလမ် မၼ်းၵေႃႈပဵၼ်ပုၼ်ႈပိူၼ်ႈ တီႈပိူၼ်ႈဢဵၼ်းဢၢၼ်း တႃႇတီႈတေႁၼ် ၶေႃႈဢေႃးဝႃႇတတြႃး တႃႇတီႈတေၼပ်ႉယမ်တေႃႇပုတ်ႉထသႃႇသၼႃႇ ၵွပ်ႈပိူဝ်ႈၼႂ်းၵမ်ႇၽႃႇ ပိူၼ်ႈဢဵၼ်းဢၢၼ်းတီႈတေႁဵတ်းႁႂ်ႈ လူႉႁၢႆတၢႆပႅတ်ႈၵၼ် ၽၢႆႇလႂ်ၽၢႆႇၼိုင်ႈ။ ၼႃႈႁိူၼ်းတႃယေးပိူၼ်ႈ ထုၵ်ႇမေႃပေႃးၵႂၢမ်း တေၶတ်းၸႂ်ယႃႉ ႁႂ်ႈၼႃႈႁိူၼ်းပိူၼ်ႈ တႅၵ်ႇယၢႆႈယုင်ႈယၢႆႈ။ ပိူၼ်ႈမီးသေႁဝ်း ၵျႃႉသေႁဝ်း ဢုၵ်ႉၸႃႇပိၵ်ႉၸေးပိူၼ်ႈ ၼမ်လိူင်ႇသေႁဝ်း တေႁဵတ်းၼင်ႇႁိုဝ် ႁႂ်ႈပိူၼ်ႈတူၵ်းတၢင်းလူႉသုမ်း ႁႂ်ႈပိူၼ်ႈလႆႈသုမ်းၽူဝ်သုမ်းမေး သုမ်းၼႃႈႁိူၼ်းတႃယေး သုမ်းၽႅဝ်ပိၵ်ႉၸေး ၼၼ်ႉမၼ်းထႅင်ႈသဵၼ်ႈသၢႆမၢႆတၢင်းၼိုင်ႈ။ ၵူၺ်းၼႃႇဝႃႈ သဵၼ်ႈသၢႆမၢႆတၢင်းႁဝ်းၶႃႈၼႆႉ ပဵၼ်မႁႃႇမဵတ်ႉတႃႇယႂ်ႇလူင်။ ၸိူဝ်းၸၢမ်းမီးပိင်ႇၺႃႇၺၢၼ်ႇ မီးတၢင်းၶႅၼ်ႇလူင်ႉလႅၼ်ႇ ၼင်ႇႁိုဝ်တေမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ။ ၸိူဝ်းၸၢမ်းမီးၼႃႈၵၢၼ်ၼႃႈငၢၼ်း ၼင်ႇႁိုဝ်တေမီးၼႃႈၵၢၼ်ၼႃႈငၢၼ်း၊ ၸိူဝ်းၸၢမ်းမီးၼႃႈၵၢၼ်ၼႃႈငၢၼ်း ႁဵတ်းမႃးႁႃလႆႈယဝ်ႉ မီးတၢင်းၶီတၢင်းလိူတ်ႇတၢင်းမႆႈ ႁွမ်သိမ်းငိုၼ်းၶမ်း ပိတ်ႉၸေးၵေႃႈဢမ်ႇလႆႈ။ ၸိူဝ်းၸၢမ်းပႆႇမီးတၢင်းႁၵ်ႉတၢင်းပႅင်း ၶႂ်ႈလႆႈၽူဝ်ၵေႃႈဢမ်ႇပႆႇလႆႈ ၶႂ်ႈလႆႈမေးၵေႃႈဢမ်ႇပႆႇလႆႈ ဢမ်ႇလႆႈမီးၽူဝ်တီႈလီ မေးတီႈလီတေႃႇၵၼ်ၸႃႉ ၸိူဝ်းၼႆႉ။ ၼႆႉပိူၼ်ႈႁွင်ႉဝႃႈ သၢႆမႁႃႇမဵတ်ႉတႃႇ တႃႇဝုၼ်ႇပုၼ်ႈၽွၼ်း ၵူၼ်းလႄႈၵူၼ်းၼင်ႇၵၼ်ၼႆႉ တေယူႇလူၺ်ႈၵၼ်လႆႈ။ တၢင်းႁၵ်ႉၵူၼ်းႁၵ်ႉၼင်ႇၵၼ် ဢမ်ႇၸႂ်ႈၸွမ်းၶႅၼ်ၵၼ်ယူႇတႃႇသေႇ။ တၢင်းႁၵ်ႉၼႂ်းသၢႆမႁႃႇမဵတ်ႉတႃႇ ၵွပ်ႈပိူဝ်ႈလႆႈဢဝ်မဵတ်ႉတႃႇသေႇဝႆႉၼႂ်းၵႄႈၵၢင်တၢင်းႁၵ်ႉၶွင်ပၢၼ်ပဵၼ်ၵူၼ်း မၼ်းတေႁဵတ်းႁႂ်ႈ သၢႆၽၼ်းၵၢၼ်ပဵၼ်ၵူၼ်း တေလႆႈသိုပ်ႇသၢၼ်ၸိူဝ်ႉၶိူဝ်းသၢႆၸႂ် ဢသၢၵ်ႈ ၽႃႇသႃႇ သႃႇသၼႃႇ ၽိင်ႈထုင်းၵႂႃႇၼႃႈ။ သၢႆမႁႃႇမဵတ်ႉတႃႇ ထိုင်ၵမ်ႉထွၵ်ႈတေႃႇၵူၼ်းလႄႈၵူၼ်း ၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ၼင်ႇႁိုဝ်ပုတ်ႉထသႃႇသၼႃႇ ပဵၼ်တီႈၵူဝ်းၵႂၢႆႇၵူဝ်ယမ် ၼပ်ႉယမ်ၶွင်ၵူၼ်းၼႂ်းမိူင်းၶူင်းၵၢင် တေဢမ်ႇမိူၵ်ႈတေဢမ်ႇလိူင်းတေႃႇၵၼ် တေဢမ်ႇလႆႈၸီႉၸူၼ်ၵိၼ်တေႃႇၵၼ် မၼ်းပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ပေႃးသၢႆလမ် ၵဝ်ၵတ်ႉလူး ၵဝ်ၶႅၼ်ႇလူး တူၺ်းဢဝ်ၶႃႈ တေမႃးၵႃႉမႃးၶၢႆ မႃးယူႇၼႂ်းဝၢၼ်ႈၼႂ်းဝဵင်း မိူၼ်ၼင်ႇပိူၼ်ႈ ယူႇၼႂ်းၵႄႈၵၢင်ၵူၼ်းဢမျႃးတင်းၼမ် ၸႃႉၸိူဝ်းၼၼ်ႉ ပိူၼ်ႈၵေႃႈတေယူႇယၢပ်ႇ ၵွပ်ႈဢီႈသင်လႃႇ။ ၶႂ်ႈလႆႈမေးပိူၼ်ႈၵေႃႈ ၵႂႃႇၵူတ်ႉဢဝ် ၵႂႃႇၵၼ်ႉဢဝ်ပိူၼ်ႈ၊ ၶႂ်ႈလႆႈၽူဝ်ပိူၼ်ႈၵေႃႈ ၵႂႃႇၵတ်ႉၵႂႃႇၵူတ်ႉဢဝ်၊ ၶႂ်ႈလႆႈဢုၵ်ႉၸႃႇပိၵ်ႉၸေးပိူၼ်ႈၵေႃႈ ၵႂႃႇၸီႉဢဝ်ၸူၼ်ဢဝ် ၼၼ်ႉယဝ်ႉ။ ပီႈၼွင်ႉႁဝ်းၶႃႈ မၼ်းပဵၼ်ၼင်ႇၼႆ။ ၵူၺ်းၼႃႇဝႃႈ ပေႃးသၢႆမႁႃႇမဵတ်ႉတႃႇဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈသၢႆပိၵ်ႉၶႃႈ။ ပဵၼ်သၢႆပိုတ်ႇၽုၺ်ႇၵၢမ်ႇၸတႃႇဝႃႇသၼႃႇႁဝ်း တၢၼ်ႇလီလႆႈၽူဝ်တီႈလီ မေးတီႈလီ ၼႃႈႁိူၼ်းတီႈလီ လုၵ်ႈလၢင်းတီႈလီ ပေႃႈမႄႈတီႈလီ ၼႃႈၵၢၼ်တီႈလီ ပေႃႈလဵင်ႉမႄႈလဵင်ႉတီႈလီ ဢလူဝ်းလူဝ်းလူဝ်း မီးပွႆးမီးလၢမ်း လိူၼ်ၸဵင် လိူၼ်ၵမ် လိူၼ်သၢမ် မိူၼ်ၼင်ႇမိူဝ်ႈလဵဝ် လိူၼ် 11 ၽိင်ႈထုင်းတၢင်းႁၢင်ႈလီ တေမီးႁၢင်ႈ ဢလူဝ်း ပိူၼ်ႈၵႂႃႇပွႆးၵႂႃႇလၢမ်း ပိူၼ်ႈၵေႃႈတွႆႇၵၼ်ၵႂႃႇ ၵႂႃႇႁဵတ်းၵၢၼ်လီ ၵွင်းမူးၵုသူဝ်ႇ ယုမ်ႉယုမ်ႉယၢႆႈယၢႆႈ လႆႈၵျွၵ်ႉလႆႈၵႃႈ လႆႈမူၼ်ႈလႆႈပျေႃႇ ၸွမ်းသဵင်ၵွင်မွင်း ၽိင်ႈထုင်းပၢႆးမွၼ်း တၢင်းႁၢင်ႈလီၶိူဝ်းတႆး ၼၼ်ႉၶႃႈယဝ်ႉ။ မၼ်းတေႁဵတ်းႁႂ်ႈၸိူဝ်ႉၶိူဝ်းႁဝ်း ဢမ်ႇဝဝ်းဢမ်ႇမွင်တူၵ်းထွင်ႇတီႈလႂ်သေတႃႉၼႆၵေႃႈ မီးၽိင်ႈထုင်းၸပ်းမၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈမီးသႅင်ၽႆးတၢင်းမူၼ်ႈပျေႃႇ လႆႈသၢင်ႈတႃႇၼ လႆႈၵျူဝ်းၸႃးလွင်ႈသီႇလ လႆႈၶဝ်ႈၵမ်ႇမထၢၼ်းၽႃႇဝၼႃႇၵၼ် ၼၼ်ႉပိူၼ်ႈထိုင်ႁွင်ႉဝႃႈ သၢႆမႁႃႇမဵတ်ႉတႃႇ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉၵူဝ်းၵႂၢႆးမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵေႃႈပွင်ႇၸႂ်လီၼေႃႈ။ ပေႃးၸိူင်ႉၼင်ႇၼၼ် ၵႃႇထႃႇထူဝ်ႇထႅမ်တႄႉတႄႉ ၵႃႇထႃႇထူဝ်ႇၶျုၵ်ႈထူဝ်ႇမုၼ်းတႄႉတႄႉ သြႃႇသမႃးတႄႉတႄႉ တီႈမီးတၢင်းၶတ်းၸႂ် ႁႂ်ႈပီႈၼွင်ႉတႆးလႆႈၵူဝ်းၵႂၢႆႇၶွင်တႄႉတႄႉယဝ်ႉ ႁႂ်ႈပီႈၼွင်ႉတႆးလႆႈႁၼ်သႅင်ၾႆး ပိင်ႇၺႃႇၺၢၼ်ႇတၢင်းၶႅၼ်ႇလူင်ႉလႅၼ်ႇ ဢမ်ႇၸႂ်ႈလႆႈဢဝ်ပိူၼ်ႈဝႃႈ ၵေႃႉၼၼ်ႉဝႃႈၼႆဝႃႈ ၵေႃႉၼႆႉဝႃႈၼႆ ဢမ်ႇလူဝ်ႇလႆႈဝႃႈ ၵွပ်ႈသင် ပရိယတ်ႉတိသႃႇသၼႃႇ ၸႂ်ႉပိင်ႇၺႃႇၺၢၼ်ႇၶုၵ်းၶူၼ်ႉဝူၼ်ႉ လိူၵ်ႈယူၺ်းတူၺ်းဢဝ်ဝႃႈ တေဢဝ်မႃးၵျၢင်ႉ တေဢဝ်မႃးၵမ် တေဢဝ်မႃးၼပ်ႉယမ် မၼ်းၸိုဝ်ႈၸႂ်ႈတေႃႇၵၢမ်ႇၸတႃႇဝႃႇသၼႃႇတူဝ်ႁဝ်း ပိူၼ်ႈႁွင်ႉဝႃႈ ႁႂ်ႈမၼ်းၵိူတ်ႇပတိပတ်ႉတိ ပုၵ်ႉၸေႃႇ ပုၵ်ႉၸေႃႇမႃးၵူဝ်းၵႂၢႆႇၽူဝ်မေး လႆႈၵျၢင်ႉလႆႈၵမ် လႆႈၼပ်ႉယမ် လႆႈၵူဝ်းၵႂၢႆႇတႆႈ ၵမ်းၼၼ်ႉၵေႃႈ ၽူဝ်မေးၵေႃႈ လႆႈယူႇလူၺ်ႈၵၼ် မူၼ်ႈမူၼ်ႈပျေႃႇပျေႃႇ ဢမ်ႇလႆႈၵိၼ်ၶဝ်ႈၵပ်းၼမ်ႉတႃ ဢမ်ႇတိုပ်ႉဢမ်ႇၽၢင်ႈ ဢမ်ႇထုပ်ႉဢမ်ႇပေႃႉ ဢမ်ႇႁႅမ်ဢမ်ႇငႅၼ်းတေႃႇၵၼ် ၼၼ်ႉပိူၼ်ႈႁွင်ႉဝႃႈ ႁဝ်းလႆႈမႃးပတိပတ်ႉတိ ပုၵ်ႉၸေႃႇ ပုၵ်ႉၸေႃႇယဝ်ႉ ၽူဝ်မေးထုၵ်ႇမေႃပေႃးၵႂၢမ်းၵၼ် ၸွႆႈၵၼ်ႁဵတ်းဢၢင်ႈသၢင်ႈပွင်ယဝ်ႉ ၵမ်းၼၼ်ႉ ၼႃႈႁိူၼ်းၼၼ်ႉၵေႃႈ တေမီးတၢင်းတဵတ်ႇယဵၼ်ၶႃႈ ပွင်ႇၸႂ်ၵၼ်ၶႃႈ။ ၽူဝ်ၵေႃႈႁဵတ်း မေးၵေႃႈႁႃ၊ ၽူဝ်ၵေႃႈႁဵတ်း မေးၵေႃႈၵဵပ်း၊ လုၵ်ႈလၢင်းၵေႃႈ လႆႈႁဵၼ်းလိၵ်ႈႁဵၼ်းလၢႆး လႆႈၵိၼ်လိူင်ႇလူႇလိူင်ႇၼုင်ႈ လိူင်ႇသၽႃႇဝပၢၼ်ၵူၼ်း။ ႁိူၼ်းယေးၵေႃႈမီး ဢုတ်ႉၸႃႇပိတ်ႉၸေးၵေႃႈမီး၊ ၵႃးၵေႃႈယဝ်ႉမီးၼိုင်ႈလမ်း၊ ၶမ်းၵေႃႈမီးယဝ်ႉလၢႆၵျၢပ်ႈ။ ဢၢပ်ႈပၼ်တၢင်းႁၵ်ႉတၢင်းပႅင်း တေႃႇလုၵ်ႈတေႃႇလၢင်းထႅင်ႈ၊ မီးၵေႃႈမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုတ်ႉၸႃႇပိတ်ႉၸေးထႅင်ႈ ႁူမ်ႈႁိူတ်ႇႁၢင်ႈႁႅင်း ၼႆၶႃႈယဝ်ႉ။ ၸေႇတၼႃႇပဵၼ်ၼင်ႇၼႆၼေႃႈ။ ပေႃးၸိူင်ႉၼင်ႇၼၼ် ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ပေႃးတေပုၵ်ႉၸေႃႇၶွင်တႄႉတႄႉ ပေႃးပဵၼ်တီႈၵျွင်းၵေႃႈ ပုၵ်ႉၸေႃႇလႆႈတီႈလဵဝ်ၵူၺ်းၶႃႈ။ ႁႂ်ႈၵႂႃႇပုၵ်ႉၸေႃႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႉတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉႁဝ်းၵႃႈၸိူဝ်းၸႃး တွင်ႈထၢမ် သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ တီႈဝဵင်းၵုမ်ၵၢမ် ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ။ ယဝ်ႉၵေႃႈ တၢင်းသၼ်ပူလူၺ်း ၼွင်ၵႅဝ်ႈ ႁၢင်လူင် ၵႂႃႇတီႈသႅင်ႇမႃးလႆးသမုၼ်ၽႆး ယူႇတီႈၼႃႈၵျွင်းဝတ်ႉသီသုၽၼ်း။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပႃႇသၢင်း မႃးၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၵႃႈၸိူဝ်းၸႃး ယူႇတၢင်းသၼ်ပတွင်း မႄႈဝၢင်း ၵႂႃႇပုၵ်ႉၸေႃႇတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၵႃႈၸိူဝ်းၸႃး ယူႇတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈမႂ်ႇၶႃႈၼႃႈ။ တီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ်ႇၶႃႈ ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ်ၼၼ်ႉၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇပုၵ်ႉၸေႃႇတီႈႁွတ်ႇ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈ ယူႇယၢၼ်ၵႆၼႅတ်ႈႁၢင်ႈႁႅၼ်းၶႃႈၼေႃႈ ပုၵ်ႉၸေႃႇၼႂ်းဝဵင်းၶုၼ်ယူမ်း တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ဢေႃႈ ၼႂ်းဝဵင်းမိူင်းမႄႈႁွင်ႈသွၼ် ပုၵ်ႉၸေႃႇလႆႈတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈသႅင်ႇပိူၼ်ႈ ႁပ်ႉသွမ်ႈ ၼႆႉၶႃႈ သွမ်ႈမႄးၽူင်းမိုဝ်းထိုဝ်ၼၼ်ႉၶႃႈ ပုၵ်ႉၸေႃႇတီႈၼၼ်ႈ ၼႃႈၵျွင်းဝတ်ႉၵမ်ႉၵေႃႇ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ႇပေႇ ထမ်ႈပႃႇ ႁူၺ်ႈၽႃ ၵႂႃႇပုၵ်ႉၸေႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ။ ဢေႃႈ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး မိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်းၼေႃႈ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး ပေႃးယဵပ်ႇယၢင်ႈၶဝ်ႈမႃး ၼႂ်းလိူၼ်ႁူၺ်ႇတီႈ ၼႂ်းလိူၼ် 11 မႂ်ႇ ၵေႃႈပွင်ႇဝႃႈ ပိူၼ်ႈတေမီးပွႆးၽြႃးလူင်းမိူင်း ယဝ်ႉၵေႃႈ ပွႆးႁူင်းၾႆးမိၼ် ပွႆးယွၼ်းၵၼ်ႇတေႃး ပွႆးႁေႃႇၶဝ်ႈမုၼ်းၸွၵ်း ပွႆးတႆႈတဵၼ်းတႆႈၾႆးဢွၵ်ႇဝႃႈ ၵူႈပီသႃႇသၼႃႇ တၵ်းတေလႆႈၵႂႃႇတႆႈၵၼ် ၼႂ်းဝၼ်းလိူၼ် 11 မူၼ်း ပီၼႆႉတေၵႂႃႇပဵၼ်လိူၼ် 11 မႂ်ႇ ၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး ဝၼ်းဢၢင်ႇၵႃႇတီႈ 7 ၼႂ်းလိူၼ်ႁူၺ်ႇတီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 11 မူၼ်း ဢွၵ်ႇဝႃႈ ၵူၺ်းၼႃႇဝႃႈ ၽြႃးပဵၼ်ၸဝ်ႈ တေၵျႂႃႉလူင်းမိူင်း ၽြႃးတေလူင်းမိူင်း တေၺႃးၼႂ်းဝၼ်းပုတ်ႉထႁူး ဝၼ်းပုတ်ႉတီႈ 8 ၼႂ်းလိူၼ်ႁူၺ်ႇတီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 11 လွင်ႈ 1 ၶမ်ႈၼၼ်ႉ ၸင်ႇၵွႆႈႁွင်ႉဝႃႈ ၽြႃးလူင်းမိူင်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ ၼႅတ်ႈႁၢင်ႈႁႅၼ်းၶႃႈ ၵႂႃႇပုၵ်ႉၸွတ်ႇတီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸွတ်ႇလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸွတ်ႇၵူဝ်းၵႂႆႇလႆႈတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸွတ်ႇလႆႈတီႈၼၼ်ႈ ဢွၼ်တၢင်းတီႈတေထိုင်သေဝဵၼ်ႇ တီႈဝၢၼ်ႈမႄႈၼႃႉၼၼ်ႉၶႃႈဢေႃႈ။ သုင်ၶႃႈ။ မႂ်ႇသုင်ၶႃႈ ပေႃႈၸရေးၶႃႈ။ ဢေႃႈ ၶႃႈ ၶႂ်ႈလူၵ်ႉၵူၼ်းထၢမ် ပေႃႈၸရေးဢိတ်းၶႃႈဢေႃႈ။ လွင်ႈသင်ၶႃႈဢေႃႈ။ မိူဝ်ႈဝႃးၶႃႈ လိူၼ်မႂ်ႇၶမ်ႈၶႃႈ တၢမ်တဵၼ်းၼႆႉ ဢေႃႈ ဢၼ် ဢေႃႈ လႅမ်ၽင်ႇၶႂၢင် သီလိူင်ၼၼ်ႉ မၼ်းမႆႈၵႂႃႇၵိုင်ႇဝႆႉၶႃႈဢေႃႈ ပေႃႈၸရေး။ လိူဝ်ပဵၼ်ၵိုင်ႇပုၼ်ႉၶႃႈၼႆႉ။ ဢေႃႈ ၵိုတ်းထႅင်ႈမွၵ်ႈ 4-5 ၼိဝ်ႉၼႆႉၶႃႈၼႄႇ။ ဢေႃႈ မွၵ်ႈတၢင်းၼွၵ်ႈၵေႃႈ မွၵ်ႈ 4 ၼိဝ်ႉဢႃႈ ဢၼ်ပၵ်းလူင်းၼႂ်းသၢႆးထႅင်ႈႁေၶႃႈဢေႃႈ။ ဢေႃႈ ဢေႃႈၶႃႈ ပဵၼ်ၵူၼ်းလုၵ်ႈဝၼ်းသင်ၶႃႈလႃႇ။ ၶႃႈ ပဵၼ်လုၵ်ႈဝၼ်းဢႃးတိတ်ႉၶႃႈဢေႃႈ ပေႃႈၸရေး။ ပွင်ႇလွၵ်းၵၼ်လၢႆၵေႃႉၶႃႈ တီႈတႅမ်ႈယူႇၼႂ်းၼၼ်ႉၶႃႈ။ ၽူဝ်ၶႃႈႁေ လုၵ်ႈၶႃႈသွင်ၵေႃႉဢေႃႈ။ ၽူဝ်ႁဝ်းဝၼ်းၼႆႉသင်လႃႇ။ လုၵ်ႈ ဢေႃႈ ၽူဝ်ၶႃႈပဵၼ်ဝၼ်းတၢင်းလႃႇၶႃႈ။ တၼင်းလႃႇ ဝၼ်းၸၼ် ယဝ်ႉၵေႃႈ လုၵ်ႈႁဝ်းလူး။ လုၵ်ႈၶႃႈပဵၼ်ဝၼ်းတၢင်းၼူၺ်ႇ ဢႃႇယု 20 ပီဢေႃႈ လုၵ်ႈယိင်း။ ၵေႃႉလဵၵ်ႉႁမ်ႉ ပဵၼ်လုၵ်ႈဝၼ်းပုတ်ႉ ဢႃႇယု 12 ပီၶႃႈ။ ဢေႃႈ 12 ပီၼႆႉၼေႃႈ။ ၵႂႃႇပုၵ်ႉၸွတ်ႇတီႈလႂ်မႃးလႃႇလုၵ်ႈ။ ဢၼ်ႁဝ်းၵေႃႈ ၵႂႃႇပုၵ်ႉၸွတ်ႇဝတ်ႉၽြႃးသိင်ၶႃႈ ပေႃႈၸရေးၶႃႈ။ ဢေႃႈ တီႈဝတ်ႉၽြႃးသိင်ၼႆႉၼေႃႈ။ ၵူဝ်းၵႆႇတႆႈပွင်ႇလွၵ်းၵၼ် မီးယူႇသီႇၵေႃႉ ပေႃႈမႄႈလုၵ်ႈၼႆႉၼေႃႈ။ ဢေႃႈၶႃႈ။ မၼ်းတေမီးတႆးၵေႃႉတႆးသေႈႁဝ်း ၸိူင်ႉၼင်ႇဝႃႈ ၵူၼ်းတီႈပဵၼ်ၽူဝ်ႁဝ်းၼႃႇ တူဝ်ႁဝ်းၼႆႉ ဢေႃႈၶႃႈ လုၵ်ႈလၢင်းႁဝ်းၼႆႉ မီးႁၢင်ႈၵူၺ်းၼႃႇ တီႈပဵၼ်ၽူဝ်ႁဝ်းၼႆႉ မၼ်းတေၵူၼ်းမႃးယွၼ်းၸွႆႈထႅမ်တင်းၼမ်ၼႃႇ။ ဢေႃႈၶႃႈ။ ပိူၼ်ႈတေယွၼ်းႁိမ်လူတ်ႉလႃးၵႃးၶီႇၵႅပ်ႉၼိုင်ႈၼႆႉ ႁိမ်ဢၼ်ၼၼ်ႉဢၼ်ၼႆႉၼႆႉ ၸိူင်ႉၼႆ ၶိူင်ႈမိုဝ်းႁဝ်းၼႆႉ ဢေႃႈၶႃႈ ၶိူင်ႈၸၢၵ်ႈႁဝ်းၼႆႉ ၸိူင်ႉၼႆၼေႃႈ။ ၵမ်းလိုၼ်းသုတ်းမႃး ဢေႃႈၶႃႈ ႁဝ်းတေလႆႈယၢပ်ႇၸႂ်လွင်ႈၸႃႉၸိူဝ်းၼၼ်ႉၼေႃႈ။ ဢေႃႈၶႃႈ။ ၼၼ်ႉ လၢတ်ႈတီႈၽူဝ်ႁဝ်းၵူၺ်း ၵေႃႉတၢင်ႇၵေႃႉ ဢေႃႈ ပဵၼ်ႁၢင်ႈ ၽေးၶဵၼ်ဢၼ်တရႄႇတၢင်ႇမဵဝ်း မီးႁၢင်ႈၼႃႇ။ ဢေႃႈၶႃႈ။ လႄႈ ၼၼ်ႉၼႆႉမႃး ၶႃႈမႄးတၢမ်ထႅင်ႈလွပ်ႈ ၶႃႈမႄးၸုတ်ႇၾႆးထႅင်ႈလွပ်ႈ လွပ်ႈထီႉၼိုင်ႈၵေႃႈ ဢမ်ႇပႆႇတိတ်း ၶႃႈၶိုၼ်းမႄးၸုတ်ႇထႅင်ႈလွပ်ႈ လွပ်ႈထီႉသွင် ဢွၼ်တီႈလိူင်။ ယဝ်ႉ တေႃႇပေႃးသုတ်းၼႆႉ။ ဢေႃႈၶႃႈ သုတ်းလီၶႃႈ လွပ်ႈထီႉသွင်ၼႆႉ သုတ်းလီၶႃႈ။ ၸဝ်ႈဝႃႈ ၸဝ်ႈဝႃႈ ပေႃးၼၼ်ၼႃႇ ၵမ်းလိုၼ်းသုတ်းမႃးၼႆႉ ပေႃးမၼ်းလႆႈဝႃႈ လႄႇလိင်ႇၵႂႃႇ ဢမ်ႇပႆႇပဵၼ်လႆႈၶႃႈ ႁဝ်းဢမ်ႇပႆႇတဵမ်ထူၼ်ႈၶႃႈၼႆယဝ်ႉ ၵမ်းလိုၼ်းသုတ်း ႁဝ်းၵေႃႈတေဢမ်ႇလႆႈယၢပ်ႇၸႂ် လွင်ႈၸိူဝ်းၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ။ ၵႃႈၼၼ်ႉၵူၺ်း ၽေးၶဵၼ်ဢၼ်တရႄႇတၢင်ႇမဵဝ်း လွင်ႈသုၵ်ႉသၵ်ႉယၢပ်ႇၽိုတ်ႇ ၽေးၶဵၼ် ဢမ်ႇမီးၼႃႇလုၵ်ႈၼႃႇ။ ဢေႃႈၶႃႈ ၸူမ်းၼမ်ၼမ်ၶႃႈ။ ယိၼ်းလီ ပေႃႈၸရေးၶႃႈ။ မႂ်ႇသုင်။ ဢေႃႈၶႃႈ မႂ်ႇသုင်ၶႃႈ ၸူမ်းၼမ်ၼမ်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸရေး။ ဢေႃႈၶႃႈ။ ဢၼ်ဝၼ်းၼႆႉတေတႆႈ 8 တႄႉဝႃႈတႆႈ 8 ဢႃႈ ဝၼ်းၼႆႉတႆႈဢဝ်ၶိုၼ်း ၽႃႉမၼ်းၶိုၼ်း 7 မူင်း 9 ၼႃးထီးၼႆၵေႃႈ။ ဢေႃႈ ဢေႃႈ တေဢဝ် 7 မူင်း 9 မိၼိတ်ႉ တေသုတ်းတေသဵင်ႈလၢႆမူင်း ဢမ်ႇပဵၼ်သင်ၶႃႈၼေႃႈ။ ဢေႃႈ ၼၼ်ႉ သမ်ႇမုတ်ႉဝႃႈ ႁဝ်းတႆႈမိူၼ်ၵၼ်ၼႆ ႁဝ်းၵေႃႈ 8 မူင်းပၢႆၼႆၵေႃႈ။ လႆႈၶႃႈ လႆႈၶႃႈ ဢွၼ်တၢင်း 10 မူင်းၵၢင်ၶိုၼ်းလႆႈလီၼေႃႈ။ တေသုတ်းတေသဵင်ႈလၢႆမူင်း ဢမ်ႇပဵၼ်သင်ၶႃႈၼႃႇ။ ဢေႃႈ ဢေႃႈ ဢေႃႈ။ ပုၵ်ႉၸွတ်ႇတီႈလႂ်မႃးလႃႇ ပုၵ်ႉၸွတ်ႇတီႈလႂ်မႃး။ ပုၵ်ႉၸွတ်ႇတီႈဝတ်ႉၽြႃးသိင်ဢေႃႈ။ တီႈဝတ်ႉၽြႃးသိင် ယူႇတၢင်းလႂ်လႃႇ ၵဵင်းမႆႇၼႆႉ။ ယူႇလၵ်းပၼ်းၼႃႇ မႄႈၵူင်း။ ဢေႃႈ ဢေႃႈၶႃႈ ဢေႃႈၶႃႈ ၵူဝ်းၵႆႇသူးတွင်းတိူင်ႇ ဝႆႈၽြႃး ၼင်ႈၵမ်ႇမထၢၼ်း ဝူၺ်ႇမဵတ်ႉတႃႇပႃႈၼႃႈ။ ဢေႃႈ။ ယူႇလီၵိၼ်ဝၢၼ် ႁဵတ်းတေႃႇၵေႃႇမၢၼ်ႇ ၶိုၼ်ႈယႂ်ႇတူဝ်းတွၼ်း မီးၸူၵ်ႈမီးလၢပ်ႈၵၼ်ၼႃႈ။ ဢေႃႈ သႃႇထုၶႃႈ။ မႂ်ႇသုင် ယိၼ်းလီၶႃႈ။ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ပေႃႈၸရေးၶႃႈ မိူဝ်ႈၼႆႉပဵၼ်ဝၼ်းသဝ် တွင်ႇတႆႈတဵၼ်းလႆႈၶႃႈ။ လႆႈလီၶႃႈ 23 24 လႆႈလီၼေႃႈ လုၵ်ႈၼေႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႈ။ ဢေႃႈၶႃႈ ဢၼ်သူင်ႇၼႆႉလႄႈ မၼ်းပေႃးၶႂ်ႈယူႇလီ မၼ်းမီးလူမ်းၵူၼ်ႉလူမ်းႁၢင်ႈ တွင်ႇပဵၼ်ႁၢင်ႈၶႃႈ ပေႃႈၸရေး ၶႂ်ႈထၢမ် ပေႃႈၸရေးတူၺ်းၽွင်ႈဢေႃႈ။ ၵူၼ်းဝၼ်းၸၼေႇ ဝၼ်းသဝ် ဢသၢၵ်ႈၵႃႈႁိုဝ်လႃႇ။ ဢသၢၵ်ႈတႄႉ ဢႅပ်ႇမွၵ်ႈ 39 ၼႆၶႃႈယဝ်ႉႁႃႉ။ သုတ်းၶၢႆႉတီႈၼွၼ်းႁေဢိတ်းၼိုင်ႈလူး။ ဢေႃႈ ဢေႃႈ။ သုတ်းၶၢႆႉတီႈၼွၼ်း လႆႈၶၢႆႉႁိုင်ၼၢဝ်ယဝ်ႉၼႆ။ ဢေႃႈ။ သုတ်းႁေဢိတ်းၼိုင်ႈ မွၵ်ႈၶိုပ်ႈ မွၵ်ႈၼိဝ်ႉ မွၵ်ႈသွၵ်ႇၵေႃႈလႆႈၼႃႈ။ ယႃႇပေၼွၼ်း ၸပ်းၽႃ ယႃႇပေၼွၼ်းၸပ်းၽႃၼႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ၵူဝ်းၵႆႇတႆႈလႄႈ သူးတွင်းတိူင်ႇ ဝႆႈၽြႃး ၼင်ႈၵမ်ႇမထၢၼ်းပႃႈၼႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ၵႂႃႇပုၵ်ႉၸွတ်ႇတီႈလႂ်မႃးလႃႇလုၵ်ႈ။ ဢၼ်ၼမေႃးသႃႇဝႃႇၶႃႈဢေႃႈ။ လႆႈ လႆႈ ၶတ်းၸႂ်ၵျူဝ်းၸႃးၼႃႈ ၽြႃးတြႃးသင်ႇၶႃႇ ၵူဝ်းၵႆႇ ၼပ်ႉယမ်လီၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင် ယိၼ်းလီလုၵ်ႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸရေး။ ဢေႃႈ ၶႃႈ။ ယူႇတၢင်းဝဵင်းပႃႇပဝ်ႉၼႆႉၶႃႈဢေႃႈ။ ဝႃႈႁိုဝ်ၶႃႈလႃႇလုၵ်ႈ။ လိူၼ် 11 ၼႆႉ ၵႂႃႇပိူၼ်ႈၶိုၼ်ႈဝၼ်းမႂ်ႇၶႃႈဢေႃႈ။ ဢဝ်ပဵၼ်လိူၼ် 12 ၶႃႈဢေႃႈ။ လိူၼ် 12 ၶႅမ်ႉၼႃႇၼေႃႈ။ ႁဝ်းၶိုၼ်ႈလိူၼ် 12 မူၼ်းလႄႈ။ ဢေႃႈ လိူၼ် 11 ၼႆႉ ၶိုၼ်ႈပႆႇၶႅမ်ႉၼေႃႈ။ မၼ်းပဵၼ်လိူၼ်ၵိၵ်ႈယူႇၶႃႈ မၼ်းပဵၼ်လိူၼ်ၵိၵ်ႈယူႇၼေႃႈ။ ဢေႃႈ။ ၵေႃႈဢိတ်းလဵဝ်ၵူၺ်းၶႃႈ ၸမ်တေၼႆႉယဝ်ႉၼေႃႈ။ မိူဝ်ႈလဵဝ်လိူၼ် 11 ယဝ်ႉၼေႃႈ။ လိူၼ်ၼႃႈ လိူၼ်ၼႆႉပုၼ်ႉၼႃႇၼေႃႈ။ ဢေႃႈ ဢေႃႈ လိူၼ်တၢင်းၼႃႈၼႆႉယဝ်ႉၶႃႈၼေႃႈ။ ၶိုၼ်ႈလိူၼ် 12 မူၼ်းၶႃႈလႄႈ ၶႅမ်ႉၼႃႇၼေႃႈ။ လိူၼ် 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 12 မူၼ်း လိူၼ် 12 မူၼ်းၼႆႉ ပဵၼ်လိူၼ် 11 ပႅၵ်ႉၵတိင်ႇၼႆႉၶႃႈပေႃႈ။ ၸႂ်ႈၶႃႈ ပဵၼ်ၼႂ်းလိူၼ် 11 ၶွင်ပႅၵ်ႉၵတိင်ႇၶႃႈ။ ဢေႃႈ လိူၼ်ၼႆႉ လိူၼ်ၼႃႈၼႆႉ တိုၵ်ႉပဵၼ်လိူၼ် 10 ဢူၺ်းၼႆ။ ၸႂ်ႈယဝ်ႉၶႃႈ ၸႂ်ႈယဝ်ႉၶႃႈ။ မႄႈလဵင်ႉတၢင်းလႂ်ၵေႃႈ ဝဵင်းပႃႇပဝ်ႈ ယူႇဝၢၼ်ႈလႂ်ၼႆႉ။ ယူႇတၢင်းတီႈမိူင်းၼွၵ်ႈၵေႃႈ ယူႇၶူဝ်ၶမ်းၶႃႈဢေႃႈ။ ဢၼ်တီႈယူႇၽွမ်ႉမူႇၼႆႉဢေႃႈ သၼ်ပႃႇၶဵတ်ႉၼႆႉ မႄႈၽႃတၢၼ်းၼႆႉဢေႃႈ။ ဢေႃႈ ၵႂႃႇပုၵ်ႉၸေႃႇတဵၼ်းၵၼ်တီႈလႂ်လႃႇၼႆႉ။ ပုၵ်ႉၸေႃႇတဵၼ်းတီႈလၢၼ်ႉတိုၵ်းသီလႅင် တီႈၼမ်ႉၸူဝ်းၶႃႈဢေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈၼေႃႈ။ ႁဵတ်းႁိူၼ်း ၼၼ်ႉမႃး လႆႈ ၶႂ်ႈလႆႈတီႈလိၼ်တီႈႁိူၼ်း မီးသမ်ႇရူတ်ႇၼႆၵေႃႈ လႆႈမူတ်းဢေႃႈၶႃႈပေႃႈ။ ၸူမ်းၸွမ်း ၸူမ်းၸွမ်း တေၶိုၼ်ႈႁိူၼ်းမႂ်ႇၼေႃႈ မိူဝ်ႈလဵဝ်ၼႆႉၼေႃႈ။ ဢေႃႈ ႁဵတ်းႁိူၼ်းမႂ်ႇဢေႃႈ တမ်ႈပႆႇပေႃးယဝ်ႉလီၶႃႈ လူဝ်ႇသႂ်ႇၽၵ်းတူၵႃႈၸွင်ႇဢေႃႈ။ ၸဝ်ႈ တႄႉပေႃးလီဝႃႈ ပေႃးလိူၼ် 12 မူၼ်းၼႆႉ ၵူႈမဵဝ်းမဵဝ်း ၶိုၵ်ႉၶႅမ်ႉ တူဝ်ႈတၼ်းလီၼႃႇဝႃႈၼေႃႈ။ 6 ၶႅၼ်ၼေႃႈ ပေႃႈ ထႅင်ႈ 6 ၶႅၼ်ၼေႃႈ ယင်းပႆႇယဝ်ႉလီ။ ပဵၼ်ႁၢင်ႈ ပဵၼ်ႁၢင်ႈၼႃႇ တီႈယူႇတီႈၵိၼ်ႁဝ်း ဢမႅတ်ႉၼမ်ႉတွၼ်း ပၢၼ်ပဵၼ်ၵူၼ်းႁဝ်းၼေႃႈ။ ဢေႃႈ ၶႃႈ ၶိုဝ်း ၶႃႈ တီႈၶိုဝ်းတၢင်းယင်း ပႃႇလၢၼ်ႉမူႇသွင် ဢေႃႈ တီႈၶဝ်ႁဵတ်းႁိူၼ်းတၢင်းဢၼ်ဢွၼ်ႇၼႃႇ။ ဢူဝ်ႈ လီ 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 ၸူမ်းၸွမ်းၼႃႇ။ ဢဝ်ပဵၼ် ပေႃးတေလႆႈမႃးၸႂ်ၼႆ ၶေႃႁၢင်ႈၵေႃႈလႆႈၼၼ်ႉၶႃႈ ဢေႃႈ ၼႆ သမ်ႇရဵတ်ႉၼႃႇၶႃႈ။ ဢေႃႈ လီ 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 ၸူမ်းၸွမ်း လၢတ်ႈပီႈပီႈၼွင်ႉၼွင်ႉပႃးၼႃႇ။ ဢေႃႈ လုၵ်ႈဢွၼ်ႇၵေႃႈဝႃႈငၢႆႈၼႃႇ ဢမ်ႇလိုမ်းလိူဝ်ႁႂ်ႈၵေႃႉၶႃႈ ၸွမ်းၼႃႇပေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ယိၼ်းလီၸူမ်းၸွမ်းၼႃႇ။ ဢေႃႈ ဝၼ်းၼၼ်ႉ လုၵ်ႈၶႃႈဢဝ်လူတ်ႉၵႂႃႇတူၼ်းၼႆ ၶႃႈၵႂႃႇၶေႃ တီႈၼၼ်ႈတူၼ်း တႅမ်ႈပၼ်ၶႃႈ ႁႂ်ႈၵေႃႈထူဝ်းပၼ် ၶဝ်ၶႂ်ႈဢဝ်လူတ်ႉၶႃႈၵႂႃႇသွမ်ႈ ပဵၼ်ၵဵင်းႁၢႆးပုၼ်ႉဢေႃႈ။ ၶဝ်ၶႂ်ႈ တႃႇႁူၵ်းၵေႃႉၼႆႉ တိတ်းတေႃႇၼႆႉ မီးလႆႈသွင်ၵေႃႉ ၵေႃႉသုတ်းထၢႆႉၵေႃႉလဵဝ်။ တီႈၼၼ်ႈတူၼ်း တိတ်းတေႃႇပၼ်ၶႃႈဢေႃႈ ႁႂ်ႈၵေႃႈလႆႈႁဵတ်းၼၼ်ႉၼႃႇ။ ဢေႃႈၶႃႈ ဢေႃႈၶႃႈ။ ၶဝ်ၶႂ်ႈဢဝ်လူတ်ႉ ၶဝ်ၶႂ်ႈပၼ်ၶႃႈၶိုၼ်းလူတ်ႉၼႃႇ။ ဢိူဝ်ႈ ၼေႃႈ။ ဢေႃႈ ၽိူဝ်ႇၶျွတ်ႉမဝ်ႇၼႆၵေႃႈ လေႃႉလေႃႉလႄႉလႄႉ ပႅတ်ႈၶႃႈဢေႃႈ။ ၶႃႈၵေႃႈလႆႈဢဝ်ၶိုၼ်းငိုၼ်း လႆႈၶိုၼ်း 25,000 ၵူၺ်းဢေႃႈ။ ဢိူဝ်ႈ ၵေႃႈလႆႈၶိုၼ်းယူႇ မႂ်ႇသုမ်းၼေႃႈ။ ဢေႃႈ သင်မီးပီႈၼၼ်ႉ ၸူဝ်ႈတိတ်းတေႃႇၵၼ်ၶႃႈတႄႉ ၶႃႈသုမ်းလၢႆၵွၼ်ႇ ဢဝ်လူတ်ႉၼႆႉ ၶဝ်ၵႂႃႇသွမ်ႈၵၼ်လႄႈ ၶႃႈဢမ်ႇႁူႉလႄႈ။ ဢေႃႈ ဢေႃႈၶႃႈ ဢေႃႈၶႃႈ လီဝႃႈ ဢေႃႈ ၵေႃႈၼႃႇ ဢၼ်ၼၼ်ႉ ၶႃႈ ၸႂ်ႈ တမ်းရူတ်ႇၵေႃႈ ဢမ်ႇၶႂ်ႈလၢတ်ႈၸွမ်းၶႃႈ ႁေၵွၼ်ႇၼႆႉၼႃႇ။ ဢေႃႈၶႃႈ ဢေႃႈၶႃႈ။ ၶႃႈၵေႃႈ ၵႂႃႇၸူးပီႈၼၼ်ႉ ၸူးလၢတ်ႈၸွႆႈၶႃႈ တိတ်းတေႃႇၵၼ်ႁေၵေႃႈ လႆႈၼၼ်ႉ ၸူးမႃး ၸူးမႃးၶႃႈ ပၼ်တႃယၢပ်ႇၶဝ်ၵေႃႈဢမ်ႇဢဝ်။ ဢေႃႈ ဢေႃႈၶႃႈ ဢေႃႈၶႃႈ လီဢႃႈ။ ဢေႃႈ ပီႈၼွင်ႉ ၸူမ်းၸွမ်းမႃး ၸႂ်တိၵ်းတိၵ်းႁေ ဢူဝ်ႈ လီၼႃႇၶႃႈ။ ၸူမ်းၸွမ်း ၸူမ်းၸွမ်း ဢေႃႈ တႅမ်ႈဝႆႉၵႂႃႇၵေႃႈ ႁႂ်ႈလႆႈၸႂ်ႉလႆႈၸမ်။ ၵေႃႈလႆႈ ၼႆ ၸႃႉၼႃႇ ပဵၼ်ပေႃးၼႆၶႃႈဝႃႈၼႆ။ လီ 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 ၵူၺ်းၵႃႈ တႄႉတႃႇသေႇၼႃႇ။ ဢေႃႈ ဢေႃႈ ၸူမ်းမႃးပေႃး။ ၶႃႈ မႂ်ႇသုင် ယိၼ်းလီၶႃႈ။ ဢေႃႈ မီးယၢင်ႇၶႃႈ တေထူဝ်းထၢမ်ပေႃးၼႃႇ။ လႆႈ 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 ယိၼ်းလီဢေႃႈ။ ဢေႃႈၶႃႈ ၶႃႈ မႂ်ႇသုင်ၶႃႈ။ ၶႃႈ ၶႃႈ။ ယုမ်ႇမၢင်လီ ဢွၼ်ႇသၢဝ်ၼွင်ႉၼီႈ ယႃႇႁဵတ်းၵူၼ်းၸႂ်ၼမ် ဢမ်ႇၸႂ်ႈသင် ႁၵ်ႉၼိၼ်လႄႈ သၢႆသွင်လႃႇ ၵူႈမၼ်းလႆႈမိူၼ်ၼင်ႇ ၼမ်ႉၽိုင်ႈတႃလုၵ်ႈတွၵ်ႇ ယွၵ်ႇဢဝ်ႁူဝ်မႅင်းမူၼ်းတၢႆ။ ၼိၼ်ၼွင်ႉယႃႇယုမ်ႇၸႂ်ၽူႈၸၢႆး ၵူဝ်ဝၢႆးလႆႈယၢပ်ႇၸႂ် သႂ်ႇၸႂ်တွင်း ၼွင်ႉၼိၼ်ႁၢင်ႈလီဢွၼ်ႇပီ ၽူႈမီးၽူႈၸၢႆးဢၼ် လႄႇၵႆႉလၢတ်ႈၵႂၢမ်းဝၢၼ် ယႃႇယူႇႁိမ်းၼႃႈၼိၼ်ဢိူၺ်း။ ဢၼ်ပိူၼ်ႈလၢတ်ႈၼၼ်ႉ ပိူၼ်ႈၶႂ်ႈၵဝ် ဢၼ်ပိူၼ်ႈယဝ်ႉၼၼ်ႉ ပိူၼ်ႈယွင်ႈလၢႆ ၸႂ်ၽူႈၸၢႆးၼႆႉ ငၢႆးမိူၼ်ၼင်ႇၽိုင်ႈ ၽူႈယိင်းသမ်ႉမိူၼ်ၼင်ႇမေႃႈ ပွင်ႇၸႂ်ၼႃႈၼိၼ်ဢိူၺ်း ပွင်ႇၸႂ်လႄႈၼိၼ်ဢိူၺ်း။ ၼိၼ်ၼွင်ႉယႃႇယုမ်ႇၸႂ်ၽူႈၸၢႆး ၽူႈဝၢႆးလႆႈယၢပ်ႇၸႂ် သႂ်ႇၸႂ်တွင်း ၼွင်ႉၼိၼ်ႁၢင်ႈလီဢွၼ်ႇပီ ၽူႈမီးၽူႈၸၢႆးဢၼ် လႄႇၵႆႉလၢတ်ႈၵႂၢမ်းဝၢၼ် ယႃႇယူႇႁိမ်းၼႃႈၼိၼ်ဢိူၺ်း။ ဢၼ်ပိူၼ်ႈလၢတ်ႈၼၼ်ႉ ပိူၼ်ႈၶႂ်ႈၵဝ် ဢၼ်ပိူၼ်ႈယဝ်ႉၼၼ်ႉ ပိူၼ်ႈယွင်ႈလၢႆ ၸႂ်ၽူႈၸၢႆးၼႆႉ ငၢႆးမိူၼ်ၼင်ႇၽိုင်ႈ ၽူႈယိင်းသမ်ႉမိူၼ်ၼင်ႇမေႃႈ ပွင်ႇၸႂ်ၼႃႇၼိၼ်းဢိူၺ်း ပွင်ႇၸႂ်လႄႈၼိၼ်းဢိူၺ်း ပွင်ႇၸႂ်ၼႃႇၼိၼ်းဢိူၺ်း ပွင်ႇၸႂ်လႄႈၼိၼ်းဢိူၺ်း ပွင်ႇၸႂ်ၼႃႇၼိၼ်းဢိူၺ်း ပွင်ႇၸႂ်လႄႈၼိၼ်းဢိူၺ်း ပွင်ႇၸႂ်ၼႃႇၼိၼ်းဢိူၺ်း ပွင်ႇၸႂ်လႄႈၼိၼ်း။ ဢေႃႈၶႃႈ ၸူမ်းၸွမ်း ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမႄႈႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၶျႆးပရႃးၵၢၼ် မိူင်းၽၢင် ၵွပ်ႈပိူဝ်ႈယူႇယၢၼ်ၵႆၵၼ်ဢိတ်းၼိုင်ႈၼႆလႄႈ ၸိူဝ်းၸႃႉယူႇယၢၼ်ၵႆ တီႈႁဝ်းၶႃႈၵႂႃႇပုၵ်ႉၸေႃႇၼႆၵေႃႈ ၼႅတ်ႈပုၵ်ႉၸေႃႇဝႆႉဢွၼ်တၢင်း ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေၵူဝ်းၵႂၢႆႇၽႆးၸပ်းတဵၼ်းတႆႈ လွင်ႈသုၼ်ႇလၢပ်ႈၸူၵ်ႈလၢပ်ႈဢၼ်ဝႃႈၼၼ်ႉၵေႃႈ ယွၼ်ႉပဵၼ်ဝၼ်းဢင်းၵၢၼ်း တီႈ 30 ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈ မီးဝၼ်းတီႈ 24 25 ဝၼ်းတီႈ 27 ၼႂ်းၽွင်းယၢမ်း ၸမ်ၸမ်ၼႆႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ သုၼ်ႇလၢပ်ႈၸူၵ်ႈလၢပ်ႈ ပိုတ်ႇၽုၺ်ႇၵၢမ်ႇၸတႃႇဝႃႇသၼႃႇ ၼင်ႇႁိုဝ်တေမီးၸူၵ်ႈမီးလၢပ်ႈ ၼင်ႇႁိုဝ်ပိူၼ်ႈတေဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း လူင်းဢလၢင်းလွင်ႈလႂ် ၼင်ႇႁိုဝ်ႁဝ်းၶႃႈတေလီသေဢွၼ်တၢင်းသေၵဝ်ႇ ပုၵ်ႉၸေႃႇၵူဝ်းၵႂၢႆႇၽႆးၸပ်းတဵၼ်းတႆႈ ဢင်းၵၢၼ်းတီႈ 30 ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၶျႆးပရႃးၵၢၼ်း မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႂၢႆႇလႆႈတီႈလဵဝ်ၶႃႈ၊ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်းသႅင် သီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇဢေႃႈ မိူင်းတေႃႇ မိူင်းထႃႈပၢင် ၵမ်ႈၵေႃႇ ဢၵူႈမႃးပုၵ်ႉၸေႃႇ ၼႂ်းဝဵင်းပဵင်းလူင် တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶႃႈ မႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵျီးထူဝ်ႇၽူး ႁၢင်ဝၢၼ်ႈ ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႉၸေႃႇတီႈၼၼ်ႈၶႃႈ။ မူင်းပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆမႁႃႇထၢတ်ႈၶႃႈ ပုၵ်ႉၸေႃႇလႆႈ တီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႉ သႅင်ႇဢဵင်းၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇတီႈၼၼ်ႈၶႃႈ။ ပွၵ်ႈတေႃႇႁူးဝၼ်းပုတ်ႉ တေလႆႈၽႄပဵၼ်သွင်ၶိင်ႇၶႃႈ။ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇ သီထူင်ပႅၵ်ႉတိူၵ်ႈပႅၵ်ႉ သီ တီႈတေတႃးႁိူၼ်းၸႃႉၸိူဝ်းၼႆႉၼေႃႈ ထူင်ပႅၵ်ႉတိူၵ်ႈပႅၵ်ႉ တႃႇတီႈတေႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင်း။ ပွၵ်ႈတေႃႇႁူးၵၢင်ဝၼ်း ၵိူတ်ႇဝၼ်းပွၵ်ႈတေႃႇႁူးဝၼ်းပုတ်ႉ ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ပိူၼ်ႈလႄႇၵၼ်ငိူင်ႉဝႄႈသီၶွင်ႇလႄႈ ပိူင်မၢၵ်ႇၸွၵ်ႇ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇၸႃႉ သီသမ်ႇထဝ်ႈသမ်ႇၼုမ်ႇ သီၶမ်းသီၵမ်ႇထဝ်ႈ ၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၸွမ်းမႃး လႄႇၵၼ်သုင်းသွင်ႇၸႃႉ သီမုၼ်ထဝ်ႈမုၼ်ၼုမ်ႇ သီၵမ်ႇထဝ်ႈ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်းသွင်ႇၸႃႉ သီၶၢဝ် သီလမ် သီၶဵဝ် သီလိူင် သီလိူင်ၼုမ်ႇ ပီႈၼွင်ႉႁဝ်းၶႃႈၼေႃႈ။ ပွၵ်ႈတေႃႇႁူးၵၢင်ၶိုၼ်း ယႃႇႁူႉ ၵိူတ်ႇဝၼ်းပွၵ်ႈတေႃႇႁူးဝၼ်းပုတ်ႉ ဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၵႂၢမ်းတႆးႁဝ်းႁွင်ႉဝႃႈ ယႃႇႁူႉ ပိူၼ်ႈလႄႇၵၼ်ငိူင်ႉဝႄႈသီပိူင်မၢၵ်ႇၸွၵ်ႇလႄႈ သီၶမ်း ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇၸႃႉ သီလႅင် သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၸွမ်းမႃး လႄႇၵၼ်သုင်းသွင်ႇၸႃႉ သီလမ် သီမုၼ်ထဝ်ႈမုၼ်ၼုမ်ႇ ၼမ်ႉထၢၼ်ႇၼမ်ႉသၵျႃး မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်းသွင်ႇၸႃႉ သီၶွင်ႇ သီၵမ်ႇထဝ်ႈ သမ်ႇထဝ်ႈ သမ်ႇၼုမ်ႇ ၵၢမ်ႇၸတႃႇဝႃႇသၼႃႇ ၵူၼ်းပွၵ်ႈတေႃႇႁူးၵၢင်ၶိုၼ်း ယႃႇႁူႉၶႃႈ။ ပီႈၼွင်ႉဝဵင်းလမ်းပၢင်းၼေႃႈ ၽိတ်ႈပၢင်းၵႂႃႇဝႆႉပၼ်ၸေႉၸုင်ႇယဝ်ႉ ၽႂ်ဢိတ်းၼိုင်ႈၶႃႈၼေႃႈ။ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်း ႁူင်းလဵၵ်ႉဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းထူဝ်းၼူတ်ႈ ႁိမ်းၶူဝ်ၽြႃးရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ၸိူဝ်းၸႃႉယူႇယၢၼ်ၵႆၵေႃႈ ၼႅတ်ႈႁၢင်ႈႁႅၼ်းၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းဢေႃႈ ၵႂႃႇတၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႉရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလိၼ်ၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉ ၵူမ်းလွႆး တီႈပိူၼ်ႈၶၢႆပုင်းၾႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ဢိူဝ်ႈ ဝႃႈႁိုဝ်လႃႇလုၵ်ႈ။ ဢၼ်ၼႆႉၶႃႈ ၼၢင်းယဵၼ်ယူႇမိူင်းႁႅင်ၶႃႈ။ ၶႃႈၶႂ်ႈ ဢၼ်ၼႆႉ ၶႃႈၶႂ်ႈထၢမ်ၵႄႈဝႃႈ လိူၼ်ၼႆႉ လိူၼ်မႂ်ႇၼႆႉ ဝၼ်းလီဝၼ်းထုၼ်း မီးဝၼ်းလႂ်ၽွင်ႈၶႃႈ။ တေႁဵတ်းသင်လႃႇလုၵ်ႈ။ ၶႃႈတေၵႂႃႇပုၵ်ႈၸေႃႇတဵၼ်းမႃးတႆႈဢေႃႈ။ ၶႃႈတေၵႂႃႇပုၵ်ႈၸေႃႇတီႈႁိူၼ်းလုင်းမူးလိင်ႇၸပ်းတႆးမႃး။ ဢေႃႈၶႃႈ လုၵ်ႈၵိူတ်ႇဝၼ်းသင်ၵေႃႈလုၵ်ႈ။ ၵိူတ်ႇဝၼ်းပုတ်ႉဢေႃႈၶႃႈ။ ၵေႃႈတွင်းႁူႉဝၼ်းပုတ်ႉၼေႃႈ။ လုၵ်ႈတႆႈလႆႈဝၼ်းထီႉ 24 25 တႆႈလႆႈလုၵ်ႈ 24 25 လႄႈ 27 ၼေႃႈ။ 25 ၶႃႈၼေႃႈ။ ဢေႃႈၶႃႈ 24 25 ၼႆၼေႃႈ တႆႈလႆႈၼႃႇ။ ဢေႃႈၶႃႈ ဢဝ်လႅမ်ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႆၼေႃႈ။ ဢေႃႈ ဢေႃႈၶႃႈ လုၵ်ႈ။ ပေႃးဝႃႈၶႃႈၵေႃႈ ယၢမ်ႈၵႂႃႇပုၵ်ႈၸေႃႇမႃးတႆႈယူႇၶႃႈ။ ဢၼ်ၼႆႉ ၶႃႈၵေႃႈတႆႈမႃးၶဝ်ႈတင်း 3-4 ပီ ႁူႉသိုဝ်ႉဝႃႈလီ။ ၶႃႈၵေႃႈလီၸႂ်ယူႇၶႃႈ ပေႃႈၸေးလေး။ တႄႇဝႃႈၶႃႈဢမ်ႇပေႃးသူႈလႆႈထွမ်ႇပေႃႈၸေးလေး ပေႃးဝႃႈ ဝိထယုၶႃႈမၼ်းၵွႆဢေႃႈ ၶႃႈၵေႃႈထွမ်ႇၼႂ်းထူဝ်းရသပ်း မၢင်ပွၵ်ႈၵေႃႈၶႃႈ မၢင်ပွၵ်ႈၵေႃႈၶႃႈတၼ်း မၢင်ပွၵ်ႈၵေႃႈၶႃႈဢမ်ႇတၼ်း။ ဢိူဝ်ႈ ပဵၼ်သင်ၶႃႈ ပဵၼ်သင် ၵေႃႈလႄႈထူဝ်းထၢမ်ဢဝ်ၶႃႈ။ လႆႈ လႆႈ လႆႈလုၵ်ႈ မီးသင်ၵေႃႈတွင်ႈထၢမ်လႆႈၼေႃႈ ၵဵပ်းမၢႆၽူင်းဝႆႉလီလီလႃႈၼႃႈ။ ၵူဝ်းၵႆႇတႆႈယဝ်ႉၵေႃႈ ၸၢင်ႈလီၵမ်လီၵေႃႈ ပေႃးဝႃႈလုၵ်ႈၶႃႈၵေႃႈ လၢတ်ႈငၢႆႈတင်းသွင်ၵေႃႉၶႃႈ မိူဝ်ႈလဵဝ် ပေႃႈၸေးလေး။ ဢူဝ်ႈ လီလီ မိူဝ်ႈဝၼ်းၼၼ်ႉတႄႉ ၵေႃႉယႂ်ႇၵူၺ်းလၢတ်ႈငၢႆႈ မိူဝ်ႈလဵဝ်ၼႆႉ ၵေႃႉလဵၵ်ႉၵေႃႈ လၢတ်ႈငၢႆႈမႃးယူႇ သူင်ႇငိုၼ်းမႅင်ႇယူႇၶႃႈ။ ဢိူဝ်ႈ လီၼႃႇ လီၼႃႇၼေႃႈ။ ၶႃႈၵေႃႈလီၸႂ် ပေႃးႁဵတ်းႁိူၼ်းမႅင်ႇ ပေႃႈမႄႈတင်းသွင်ၽၢႆႇသွင်တၢင်း ဢဝ်ဢၢႆႈၵေႃႉယႂ်ႇၵေႃႈ ဢလူဝ်း လူဝ်း လူဝ်း ၸူမ်း လူတ်ႉၵေႃႈ သိုဝ်ႉသူတ်းလၢႆလၢႆ။ လီဢႃႈ။ လုၵ်ႈၶႂ်ႈလႆႈ လုၵ်ႈမၼ်းၶႂ်ႈလႆႈဢီႈသင်ၵေႃႈ မၼ်းၵေႃႈသိုဝ်ႉမႅင်ႇလႆႈမူတ်းၼႆၶႃႈ ၵေႃႈလီၸႂ်ၼႃႇ ပေႃႈၸေးလေး။ ၶႃႈလႆႈပုၵ်ႈၸေႃႇတဵၼ်းမႃးတႆႈၵေႃႈ ဢေႃႈ လီလီ ၸူမ်းၸွမ်းၼႃႇ ၸူမ်းၸွမ်းၼေႃႈ။ ၶႂ်ႈၸႂ်ၵဵဝ်ႇၸႂ်ႁႂ်ႈလႆႈၵေႃႈ ပေႃႈၸေးလေးၶႃႈ ၶႃႈၶႂ်ႈထၢမ် လုၵ်ႈၶႃႈတႃႇၵေႃႉၶႃႈ မိူဝ်ႈၵိူတ်ႇမိူင်းၼွၵ်ႈ မိူဝ်ႈပီ 39 3 မိူဝ်ႈပီ 39 ၼႃႇ ပီ 39 ၼႆႉ မၼ်းပဵၼ်ပီသင်ၶႃႈ ပေႃႈၸေးလေး။ 2539 ၼႆႉၼႄႇ။ ဢေႃႈၶႃႈ။ ၵမ်းတေတူၺ်းပၼ်ၼႃႇ ၵမ်းတေထူဝ်းမိူဝ်းလၢတ်ႈၼေႃႈ။ ဢေႃႈၶႃႈ။ တေတူၺ်းပၼ် လွင်ႈၼႆႉမဵဝ်းလဵဝ်ၼေႃႈ။ ဢေႃႈၶႃႈ ပေႃးဝႃႈၶႃႈ မီးပတိထိၼ်မိူင်းၼွၵ်ႈၶႃႈ ၵေႃႈလႄႈ ပဵၼ်သင် မၼ်းၵိူတ်ႇလိူၼ်သင်လႃႇၼၼ်ႉ။ ၶႃႈ လိူၼ် 9 လိူၼ် 9 ပဵၼ်လိူၼ် 9 လွင်ႈ 9 ၶမ်ႈ ႁႂ်ႈၼႆၶႃႈယဝ်ႉ။ လိူၼ် 9 လွင်ႈ 9 ၶမ်ႈ 2539 ၼႆၼေႃႈ။ ၵေႃႈ ဝၼ်းၵိူတ်ႇၵေႃႈ ၶႃႈၸမ်တွင်းၶႃႈ လႆႈ ဝၼ်းၼႆႉၼႆႉ ၶႃႈတေပႆထၢမ်ပေႃႈၸေးလေးဢေႃႈၶႃႈ။ လႆႈ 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 တူၺ်းလႆႈ တူၺ်းလႆႈသဵင်ႈၵၼ် တေတူၺ်းပၼ် ပေႃးတူၺ်းပၼ်ယဝ်ႉ တေထူဝ်းမိူဝ်းလၢတ်ႈ ၵၼ် မီးထူဝ်းရသပ်းၵေႃႈ မီးတွၼ်ႈၼၼ်ႉၶႃႈ။ လိူၼ် 9 လွင်ႈ 9 ၶမ်ႈၼေႃႈ 2539 ၼႆၼေႃႈ။ ဢေႃႈၶႃႈ။ ပေႃးတူၺ်းယဝ်ႉ တေထူဝ်းမိူဝ်းလၢတ်ႈၼႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ယိၼ်းလီယိၼ်းၸူမ်းၶႃႈ ပေႃႈၸေးလေးၶႃႈ။ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဢေႃႈၶႃႈ။ ၶႂ်ႈထူဝ်းမႃးထၢမ်ပေႃႈဝႃႈ ဝၼ်းလႂ်လီၵေႃႈ ဢမ်ႇႁူႉၶႃႈၼေႃႈ ဝႃႈၶႂ်ႈယၢႆႉႁွင်ႈၼႆဢေႃႈ။ ၵူၼ်းဝၼ်းသင်လႃႇလုၵ်ႈ။ ၵူၼ်းၸႅၼ်ႇၶႃႈ ပဵၼ်ဝၼ်းဢင်းၵၢၼ်းၶႃႈ ပဵၼ်ဝၼ်းၽတ်းၶႃႈ။ မီးဝၼ်းထီႉ 23 24 25 လႆႈလီၼႃႇ။ 23 24 25 ယဝ်ႉၵေႃႈ ဝၼ်းထီႉ 27 ၼေႃႈ။ ဢေႃႈၶႃႈ။ ၵေႃႈယူႇတီႈမႂ်ႇ လၢတ်ႈၸဝ်ႈတီႈၸဝ်ႈတၢင်း တႆႈတဵၼ်းႁွမ်ၸဝ်ႈၶုၼ်သီႇၶျႃး လၢတ်ႈၸဝ်ႈတီႈၸဝ်ႈတၢင်းပႃးၼေႃႈ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇသၼ်ၵဵတ်ႉထွင်း မႄႈသၢႆၼႆႉဢေႃႈ။ ဢေႃႈ တၢင်းမႄႈသၢႆၼႆႉၼေႃႈ။ ၸႃႇတိမိူင်းလႂ်လႃႇၼႆႉ။ ဢေႃႈ ၸႃႇတိၵႃလိၶႃႈ။ ဢေႃႈ ပီႈၼွင်ႉၵႃလိၼေႃႈ။ ဢေႃႈ။ မႄႈသၢႆၼႆႉ ပိူၼ်ႈၵႂႃႇပုၵ်ႈၸေႃႇတဵၼ်းၵၼ်တီႈလႂ်ၼႆႉ။ ၼၢင်းၸၼ်တဵင်ၶႃႈဢေႃႈ။ ဢေႃႈ ပီႈၼွင်ႉၸၼ် မႄႈလဵင်ႉၸၼ်တဵင်ၼေႃႈ။ ဢေႃႈၶႃႈ။ လႆႈပဵၼ်ၸၼ်တဵင် ၵႃႈမၼ်းၽႃႈၵၢင်ၼၼ်ႉၶႃႈ။ လႆႈ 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 လႆႈ။ ၵေႃႈယူႇတီႈမႂ်ႇ လၢတ်ႈၸဝ်ႈတီႈၸဝ်ႈတၢင်း ႁႂ်ႈယူႇလီၵိၼ်ဝၢၼ် ႁဵတ်းတေႃႇၵေႃႇမၢၼ်ႇ ၶိုၼ်ႈယႂ်ႇတူဝ်ႈတွၼ်းၼႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင် ယိၼ်းလီလုၵ်ႈ။ ႁႄႇလူဝ်ႇၶႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈ ပေႃႈၸေးလေးၶႃႈ။ တီႈဝၼ်းၵိူတ်ႇလုၵ်ႈဢွၼ်ႇၼၼ်ႉၼႃႇ။ ဢေႃႈၶႃႈ။ ၺႃးဝၼ်းသွၵ်ႈၵျႃႇ ဝၼ်းသုၵ်းတီႈ 6 တႅမ်ႈဝႆႉလႄႈ။ ဢေႃႈၶႃႈ။ ဝၼ်းသွၵ်ႈၵျႃႇ ဝၼ်းသုၵ်းတီႈ 6 လိူၼ်ၵၼ်ယႃႇယူၼ်း။ ဢေႃႈၶႃႈ။ ဝၼ်းသွၵ်ႈၵျႃႇ ဝၼ်းသုၵ်းတီႈ 6 လိူၼ်ၵၼ်ယႃႇယူၼ်း 2539 ၼေႃႈ။ ဢေႃႈၶႃႈ။ ပီပုတ်ႉထသႃႇသၼႃႇ ယဝ်ႉၵေႃႈ ၺႃးပီၼူၼႃႇ ပီၶျူတ်ႉ ပီၼူၶႃႈၼေႃႈ။ ပီၼူၶႃႈ။ ဢေႃႈၶႃႈ။ ၺႃးပီၼူၼႆႉၼေႃႈ ပဵၼ်ဝၼ်းသွၵ်ႈၵျႃႇ လိူၼ် 9 လွင်ႈ 9 ၶမ်ႈၼႃႇ။ ဢေႃႈၶႃႈ ၸူမ်းဢေႃႈၶႃႈ ပေႃႈၸေးလေးၶႃႈ။ ၸူမ်းၼမ်ၼမ်ၶႃႈ မႂ်ႇသုင်ၶႃႈ။ ၽၢၼ်လိပ်းၼႆႉၼၢၼ်းႁၢႆဢိူၺ်း ၽႃႈတၢႆၼႆႉ ၶူမ်းမိူဝ်းလိုမ်းၵေႃႈတေလိုမ်း ဢူတ်းၵႃႈမွၼ်းတီႈတၢင်းၼွၼ်း ၼွင်ႉႁၵ်ႉဢိူၺ်း။ မိူဝ်ႈယၢမ်းၼၼ်ႉၼႆႉ ၼွင်ႉဢၼ်ၵႄႇၸႂ် တေႃႇယၢမ်းၼႆႉသမ်ႉ ၼွင်ႉဢမ်ႇၶွင်ႈၸႂ်လႆႈ။ လႆႈမႃးၵူႈၸႂ်ပဵၼ်ၽႂ်ယဝ်ႉ ၵူႈလွၼ်ႉၵႃႈမွၼ်းလႄႈ ဝဵၼ်းၵမ်မွၼ်းဢိူၺ်း။ ႁၵ်ႉၵၼ်မႃးလႄႈ 30 ပၢႆ မိူဝ်ႈလဵဝ် ပီႈၼွင်ႉပိူၼ်ႈႁူႉၸွမ်းႁၢမ်ႈဝႆႉလႄႈ ပေႃႈမႄႈပိူၼ်ႈႁူႉၸႂ်ပွႆႇပႅတ်ႈၸႂ်ယဝ်ႉ။ ဢေႃႈ ႁၵ်ႉၵၼ်ပၢၼ်လႂ်သေတႃႉၵေႃႈ ပေႃးယင်းဝႃႈ ၼမ်ႉယၢင်ႇၸၢတ်ႈၵွၼ်ႇ လႆႈယွၼ်းသူးႁူမ်ႈၵၼ်မႃး ဢၼ်ဝႃႈၼၼ်ႉ မၼ်းတိုၼ်းတေပဵၼ်ၼင်ႇ ပီႈပွင်ႇၸႂ်ယဝ်ႉ ပီႈပွင်ႇၸႂ်ယဝ်ႉ။ ၸၢတ်ႈၵွၼ်ႇဢွၼ် ဝူတ်ႈမီးဝႆႉ လႆႈပေသဵင်လႆႈလႄႈ ဝူတ်ႈၸွမ်းတွပ်ႇၽိုၼ် ၵေႃႈသၢႆတႄႉ ၸဵပ်းၸႂ်ယူႇဢိူဝ်ႈ ၼွင်ႉႁၵ်ႉဢိူၺ်း။ ၼွင်ႉသင်ပီႈႁႃႉ ပီႈသင်ၼွင်ႉႁႃႉ ၼွင်ႉႁဵတ်းလႆႈႁႃႉ ပီႈႁဵတ်းလႆႈႁႃႉ။ ႁၢၼ်ႉလိပ်းၼႆႉ ၼၢၼ်းႁၢႆဢိူၺ်း ၽၢၵ်ႇတၢႆၼႆႉ ၶူမ်းမိူဝ်းလိုမ်းၵေႃႈတေလိုမ်း။ ၽၢတ်ႇလိပ်းၵေႃႈၼၢၼ်းႁၢႆ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ၼမ်ႉၵႂၢမ်းၶွင်ဢဵၼ်ႁႅင်းမူတ်းလႅင်းၶႃႈ။ မိူဝ်ႈၵႆႈၵေႃႈ ပွင်ႇၸႂ်ၼႃႇၼိၼ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၵဵင်းႁၢႆးၶႃႈ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ပုၵ်ႈၸေႃႇလႆႈတီႈလဵဝ်ၵူၺ်းၶႃႈၼႃႈ။ တီႈလဵၼ်ႇႁႃႈၸၢၵ်ႈသၢၼ် တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ်ႈ ႁိူၼ်းဢုတ်ႇႁိူၼ်းတႅၵ်ႇ သၢမ်ထပ်း သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၢၵ်ႈသၢၼ် ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆးတလေႃး ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇတီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၶႃႈဢေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ဝဵင်းၵဵင်းမႂ်ႇ တီႈၵျွင်းဝတ်ႉၽြႃးသိင် ပိုတ်ႇၽုၺ်ႇယဝ်ႉၶႃႈ။ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉငွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၼေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈ တူၺ်းဢဝ်ၵေႃႉလဵဝ်ၶႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်း တီႈ 25 ၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုင်ၺႃး ပဵၼ်လိူၼ် 11 မႂ်ႇ ၶိုၼ်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၶဝ် ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းၸေႇတီႇသီႇမႁႃႇပေႃးတိ ပုတ်ႉထၶယႃး မိူင်းၵလႃး မိူင်းဢိၼ်ႇတလိယ ပုၼ်ႉၵႆၼႃႇ ၵူၺ်းၼႃႇဝႃႈ ပေႃးယူႇဝဵင်းၵဵင်းမႂ်ႇ ၵႂႃႇၵုမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈလႆႈ တီႈၵျွင်းၸေႇတီႇၸဵတ်းယွတ်ႈ ၵုမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတႄႇၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ် ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင် ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ မၼ်းမူၺ်ႉ ၵဵဝ်ႇလူၺ်ႈလွင်ႈႁိူၼ်း ဢမ်ႇလီၶၢႆႉႁိူၼ်းပဵၼ်လင် ဢမ်ႇလီတေၸႃႉပုၵ်းႁိူၼ်းပဵၼ်လင် ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ပႆမႃး ၽီၵိၼ်ၵႆႇပႃး ဢမ်ႇလီတေၸႃႉသိုဝ်ႉၵႆႇၵႆႇ ၵႆႇၶၼ်ၵႆႇတေႃႇ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းပႆ ပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉလီငိူင်ႉဝေႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီဢေႃႈ သိုဝ်ႉသတ်းလဵင်ႉလႆႈ ငိူင်ႉဝေႈၵႆႇမဵဝ်းလဵဝ် ၵွပ်ႈပိူဝ်ႈဝႃႈ ၶိင်ႇၼႃႇလီၵွင်းမွင်း ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 15 ၸိုဝ်ႈဝႃႈ တေယီယၢမ်း ယၢမ်းပဵၼ်မင်ႇၵလႃႇတႃႇ ပဵၼ်မင်ႇၵလႃႇ ၶဝ်ႈႁူပ်ႉထူပ်းၽူႈယႂ်ႇၵူၼ်းလူင် ယွၼ်းတၢင်းၸွႆႈထႅမ် ၶႅမ်ႉၼႃႇၶႃႈ။ ပၢင်ႇဢဝ်လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ႇဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ၶႅမ်ႉၼႃႇၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ 5 ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉၶပ်းၶူဝ်းၵုၼ်ႇ ၶၢႆႉတီႈယူႇတီႈၵိၼ်လႆႈလီဢေႃႈ။ လွင်ႈၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ်ၵေႃႈ ၶႅမ်ႉၼႃႇ ပဵၼ်ဝၼ်းမႁႃႇသလေႃးၵ ၵၢႆႇၶူဝ်ၶဝ်ႈထဵင်ထႅင်ႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ၵေႃႈလႆႈလီ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵေႃႈလႆႈလီၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ တၢင်းမိူင်းတႆးလႄႈမိူင်းထႆးၼေႃႈ ပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ဢႃးၵူဝ်း ပုၵ်ႉၸေႃႇ တီႈလၢင်းၶိူဝ်း တီႈသႅင်ႇၼၢၵ်ႈၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ။ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶဝ်။ ဢၼ်ၼႆႉ တၢင်းမိူင်းတႆးလႄႈမိူင်းထႆး တႆႈဝၼ်းလဵဝ်ၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေလႄႈ တေၶႃႈ ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈမီးတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း တိူင်းသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး တၢင်းၵျိူဝ်းၸႃး ၵေႃႈႁႂ်ႈၸဵဝ်းဢွင်ႇပွင်ႇဝႃႈ ႁႂ်ႈလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း မဵတ်ႉတႃႇဢေးလူ တင်းသူတင်းႁဝ်း ၽီႁၼ်ၽီမဵတ်ႉတႃႇ ၵူၼ်းႁၼ်ၵူၼ်းမဵတ်ႉတႃႇ ဝေႇၼေႇယ သတ်ႉတဝႃႇ ယူႇလူၺ်ႈၵၼ်ၵႂႃႇ ၼႂ်းၵမ်ႇၽႃႇလေႃးၵ ၵိၼ်လိူင်ႇလူႇလိူင်ႇၼုင်ႈလိူင်ႇ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉ သြႃႇမျွၵ်ႉ ထွၵ်ႉ သြႃႇထွၵ်ႉ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။